မႄႈသုမ်းၶဝ် သမ်ႉထႃႉထႃႉလႃႇလႃႇၶႃႈယဝ်ႉ။ ဢေႃႈ ဢမ်ႇထႃႉဢမ်ႇလႃႇ ဢေႈ ဢမ်ႇတွၼ်ႉမီးပွၵ်ႈလူးဢႃႈ။ ၵူၺ်းၵႃႈ ႁဝ်းပီႈယွၼ်းတူၺ်း ပီႈဢဝ် မိူဝ်ႈဝႃးမႃးလဵင်ႉၵႂၢႆးၵေႃႈ ၵၢင်ဝၼ်းၸဵဝ်းၶမ်ႈၼႃႇ။ ၵူၺ်းၵႃႈ မိူဝ်ႈၼႆႉ ၼွင်ႉယိင်းယွၼ်းတူၺ်းၵႂၢႆးပီႈဢဝ်ၶဝ် တွင်ႈတေလႆႈထႅင်ႈၶႃႈပီႈ။ လႆႈဢိူဝ်ႈ လႆႈဢိူဝ်ႈပီႈ။ ပေႃးတွၼ်ႈတႃႇဝႃႈ တူၺ်း တူၺ်းတိၵ်းတိၵ်းပီႈ ဢမ်ႇပဵၼ်သင်။ ၼင်ႈမႃးတူၺ်းထႅင်ႈ မီးလႄႈၶႃႈလႃႇ။ ၼႆႉ ၵႃႈႁိမ်းတိၼ်သုင်ၼႆႉၼွင်ႉ။ ဢီးၼေႃႈ ဢီးၼေႃႈ။ ၼွင်ႉယႃႇဝႃႈၼၼ်လေႃႇပီႈ၊ ၼွင်ႉယႃႇဝႃႈၼၼ်လေႃႇပီႈ။ ၽိတ်းဢိူဝ်ႈ ပေႃးဝႃႈၼၼ်ၼွင်ႉ ၽိတ်းဢိူဝ်ႈပီႈ။ ပီႈလႄႈၶႃႈလႃႇ ဝႃႈၵႂၢမ်းၸိူင်ႉၼႆ ဝႃႈၽိတ်းပီႈ။ မိူဝ်ႈဝႃးၵေႃႈ သူဝႃႈႁိ မိူဝ်ႈၼႆႉၵေႃႈ သူဝႃႈႁိ မိူဝ်ႈလႂ်ဝၼ်းႁိ တိၵ်းတိၵ်းၵမ်းၼႆႉယဝ်ႉဢိူဝ်ႈ။ မိူဝ်ႈဝႃးဝႃႈႁိ မိူဝ်ႈၼႆႉဝႃႈႁႂ်ႈၼႆၼေႃႈ ၼွင်ႉယႂ်ႇမႃးဢိတ်းၼိုင်ႈ။ လဵၵ်ႉၼႃႇၶႃႈလူး ပီႈဢိူၺ်း ပီႈတွင်ႈတေၸၢင်ႈလႆႈၵိၼ်ၵုင်ႇၵိၼ်မုၼ်မၼ်းႁိုဝ်ၸိူင်ႉၼႆ ပီႈဢိူၺ်း မဵဝ်းလဵၵ်ႉၸိူင်ႉၼႆ ႁဝ်းၶႃႈတႄႉ ဢမ်ႇထၢင်ႇတေလႆႈၵိၼ်ၵုင်ႇၵိၼ်မုၼ်ယဝ်ႉ ပီႈဢိူၺ်း။ ဢေႃႈလူး ၼွင်ႉယိင်းပီႈဢိူၺ်း ပီႈဝႃႈၼၼ် တႄႉမၢတ်ႈတၼ်းၸိူင်ႉႁိုဝ်လႃႇ ၼွင်ႉပီႈ။ မႆႉႁူလူင်တူၼ်ႈႁူဝ်ဝဵင်းၼႆႉ ပီႈတေထၢမ်ၼွင်ႉလူးၵွၼ်ႇလႄႈ ပဵၼ်ပီႈၼွင်ႉမိူင်းလႂ် ႁႃမႃးဝႆႉၵၼ်ၼၼ်ႉၼႃႇၼၼ်ႉ ၽႂ်ၸွႆႈၵၼ်ႁႃမႃးပၵ်းဝႆႉ ၵႃႈသိုဝ်ႈလႃႇ ၵႃႈသိုဝ်ႈႁူဝ်ဝဵင်းလႃႇၼွင်ႉ။ မႆႉႁူလူင်ဢႄႈ မႆႉႁူလူင်တူၼ်ႈႁူဝ်ဝဵင်းဢႄႈ။ ဢၼ်ႁူဝ်မၼ်းပေႃးၵၼ်ငၢၼ်းငၢၼ်းၼႆႉ တိင်ႇမၼ်း တိင်ႇမၼ်း သမ်ႉပေႃးတၢၼ်းၼႃႇ ၵူႈတၵ်းၵူႈတီႈၼၼ်ႉၼႆႉ လွင်ႈတႄႉႁူ ႁူဝ်မၼ်းပေႃးၵၼ်ငၢၼ်းငၢၼ်းၼႆႉ တေပဵၼ်တီႈၵူၼ်းၼွၼ်း တေပဵၼ်ၵူၼ်းလိုဝ်ႈ တေပဵၼ်ၶျႃႉၶူဝ်း ပဵၼ်ၶျႃႉဝူဝ်းၶျႃႉမႃႉၼႆႉ ပဵၼ်ၽႂ်ႁၢပ်ႇတူဝ်မႃးလႃႇ ၼွင်ႉၽႂ်ႁၢပ်ႇတူဝ်မႃးပၵ်းၵၼ်ၼၼ်ႉလႃႇပီႈ။ ဢွၵ်ႇၵွႆးၶႃႈ ဢိူဝ်ႈ ပီႈ ဢွၵ်ႇၵွႆး ၸိူဝ်းတၼ်းႁိုဝ်လႃႇ ၸိူဝ်းတၼ်းလုၼ်ပူၵ်ႇႁႃႉ ၸိူဝ်းတၼ်းလွႆႁႃႉ ၸိူဝ်းတေလဵၵ်ႉၵႂႃႇၶႃႈၼေႃႈ။ ၼႆႉၵေႃႈပဵၼ်ၼၼ် ဢိူဝ်ႈ ၼွင်ႉဢိူၺ်း ၼႆႉၵေႃႈပဵၼ်ၼၼ် ဢိူဝ်ႈ ပီႈ ၼႆႉၵေႃႈပဵၼ်ၸိူဝ်းဢိူဝ်ႈ လူးၼႆႉ။ ပွင်ႇယႂ်ႇမႃးလႄႈ ပိုင်ႈၵုင်ႇပိုင်ႈမုၼ် ၸိူဝ်းမႆႉ ၸိူဝ်းမႆႉႁုင်တူၼ်ႈႁူဝ်ဝဵင်း ဢိူဝ်ႈ ၼွင်ႉဢိူၺ်း ၼႆႉ ပွင်ႇလႆႈၽႄမႃး ပီႈဝႃႈ။ ပေႃးထၢၼ်ႇၼၼ်ႉ လူဝ်ႇၵူၼ်းၽဵဝ်ႈၶီၶႃႈ မဵဝ်းၼႆႉ ပေႃးၼၼ် ဢႃးလူဝ်း သမ်ႉဝႃႈၼႆလႃႇၼႆ သမ်ႉဝႃႈၼႆလႃႇၼႆ။ ယႃႇပေၵႆႉဝႃႈ ဢေႈ ၵႂၢမ်းလီၵႂၢမ်းဝၢၼ် ယႃႇလႃႈတေႃႇၵူၼ်းၽၢၼ်ၼႆ တူၵ်းငရၢႆးႁဝ်း ဢိူဝ်ႈ ၼွင်ႉ တူၵ်းငရၢႆးႁဝ်း ဢိူဝ်ႈ ပီႈ။ သူၵူၼ်းမၢၵ်ႈၵူၼ်းမီးၸိူင်ႉၼႆ မၼ်းၼိုင်ႈၵေႃႈပဵၼ်ၵၼ်ၼႃႇၼႃႇ ဢိူဝ်ႈ ပီႈ မိူဝ်ႈလဵဝ် မၼ်းပဵၼ်ၵၼ် ၸွႆႈသွင်ၵၼ် မီးယၢင်ႇယေႃႇသူ ဢိူဝ်ႈ။ ၵမ်းပေႃးၽူဝ်သူသမ်ႉမႃးငွႆး တေႃႇသူတေမႃးၵွႆးသူၵေႃႈ ဢမ်ႇၸႂ်ႈ၊ ပေႃးၽူဝ်သူမႃးႁၼ်ႁဝ်းၵဝ်းၵၼ်ၼႆ မၼ်းၸႂ်ႈ မိူဝ်ႈလဵဝ်ပီႈ မိူဝ်ႈလဵဝ်ပီႈ မၼ်းတိုၼ်းဢွင်ႇယဝ်ႉ။ ပေႃးဢမ်ႇမီးဢသင်သေ သမ်ႉမႃးတူၵ်းထွင်ႇ ၸွႆႈႁႃ တေႃႇမီးသင်ပၼ်ပိူၼ်ႈ မိူဝ်ႈလဵဝ်ၼၢင်းၵဝ် မိူဝ်ႈလဵဝ် ၶမ်းမီးၽူဝ် ဢိူဝ်ႈ ပီႈၵူဝ်မီးသဵၼ်ႈမီးၼႃ မိူဝ်ႈယႂ်ႇမႃးထၢမ် လဵင်ႉမိၼ်ၵႂၢႆးၶီႈႁဵတ်းၼႆ ယႃႇမႃးထၢမ်ထဵဝ်ၶီႈႁဵတ်းၵမ်း။ သူၵူၼ်းမီးငိုၼ်းမီးၶမ်း မီးၸဝ်ႈမီးသႅင်ၼင် ယႃႇပၼ်ၵႂၢမ်းၼႅင် ပၼ်ယုၵ်ႉၵတ်ႉတႃႇလႄႈ ယႃႇပေဝႃႈ ယႃႇဝႃႈ ဝီႈလူင်ၵႆႇ တူၵ်းငရၢႆးပီႈဢိူဝ်ႈၼႆ တူၵ်းငရၢႆးပီႈဢိူဝ်ႈၼႆ။ ယႃႇဝႃႈၶႃႈလူး ပေႃးပီႈမီးၸူႉ ပေႃးပီႈမီးၸူႉ ပေႃးပီႈလူဝ်ႇမီးတၢင်းႁိူၼ်းတၢင်းယေးတႄႉ ပေႃးပီႈမီးလုၵ်ႈမီးမေးတႄႉ ႁဝ်းၶႃႈႁဵတ်းပဵၼ်လႆႈတႄႉၶႃႈဢေႃႈ။ ႁဝ်းၼႆႉၵေႃႈ လုၵ်ႈၽၢၼ်ပေႃႈၵေႃႈ ၼေႃႇၽၢၼ်မႄႈ ယူႇၵႄႈယေးၶဝ်ႈၵႂႃႇၶႃႈၼႃႇပီႈဢိူၺ်း။ ႁဵတ်းၵေႃႉၼူထဝ်ႈ ၵူႈဝၼ်းၵူႈၶိုၼ်းၶႃႈ။ ပေႃးလွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ၽၢၼ်ႇႁူႉၽႂ်ၵေႃႈ ၶႃႈယဝ်ႉပီႈဢိူၺ်း။ ၼွင်ႉၼိုင်ႈၶူဝ်း ၸိူဝ်းၼႆႉၵေႃႈ ၶေႃးယွၵ်ႇၶူဝ်းပွင်ႇ ၼိုင်ႈလႆႈၼိုင်ႈသိၼ်ႈတူင်ႇၶွင်ႇၼႆႉၵေႃႈ ပိူၼ်ႈၼိုင်ႈပေႃးဢိမ်ႇ ပိူၼ်ႈၸင်ႇပၼ်ႁဝ်း ၶႃႈယဝ်ႉပီႈဢိူၺ်း။ ၵူၼ်းၵွပ်ႇၶီႈဝူဝ်း ထူဝ်းၶီႈမႃႉ ယႃႉၶီႈမူ ႁဵတ်းၵူႈမဵဝ်း ပေႃးပဵၼ်ၵူၼ်းလွႆးၶူဝ်း ပေႃးဢၼ်ၵႂႃႇပွႆးၼႆ ၵူၼ်းၼွၼ်းပႂ်ႉႁိူၼ်းပိူၼ်ႈၵေႃႈ ၼင်ႇပဵၼ်လုၵ်ႈၵဵပ်းသထေးၶႃႈဢေႃႈ။ ပေႃႈမႄႈတၢႆ တႄႇမိူဝ်ႈဢသၢၵ်ႈ 5 6 ပီယဝ်ႉ။ ၼွင်ႉယိင်းၵေႃႈ မွင်းႁႃတီႈလီ ဝႅၵ်ႇမႆႉႁႃတီႈ ဝႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈၼိုင်ႈ။ မိူဝ်ႈလဵဝ်ၼႆႉ ပေႃးပီႈဢမ်ႇႁၵ်ႉၼွင်ႉလႄႈ ၶႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ပေႃးဝႃႈသူၸဝ်ႈမီးမေးတႄႉ ဢမ်ႇထၢင်ႇလွတ်ႈၸႃႉလၢတ်ႈ ၸွတ်ႇလၢတ်ႈၸေးၶႃႈလႄႈ ၶႃႈၵူဝ်ၽေးဢဝ်ၶႃႈလႄႈၼေႃႈ။ ဢေႃႈ ၼွင်ႉယိင်းမီးၽူဝ်တႄႉၼႆ မီးၶႃႈ မီးၶႃႈ ပႆႇမီးၶႃႈၵေႃႈယဝ်ႉ ၽူဝ်တႄႉမီးယူႇယဝ်ႉ မီးတႄႉဢေႃႈ ၽူဝ်တႄႉတိုၼ်းမီးၶႃႈယဝ်ႉ။ ဢသၢၵ်ႈၼွင်ႉၵႃႈႁိုဝ် ၸွင်ႇႁႃလႆႈ 17 ဝႆႉၶႃႈလူးပီႈ။ ၶိူဝ်းၽူဝ်ၼွင်ႉယိင်း တမ်ႇႁူႉလႃႇ ၶိူဝ်းၸူႉလႄႈတႄႉ ယမ်ႉတွၼ်ႈမီးသေၽဝ်လႃႇ။ သင်ၸိူဝ်ႉမႃးၺႃးၵွၼ်ႇလဵင်ႉၵႆၵၼ်ၼႃႇ လႄႈၼႆႉ ယမ်ႉတွၼ်ႈလၢတ်ႈတေႃႇၵူၼ်းၸၢႆးပွၵ်ႈလႃႇႁဝ်းၼႆႉ။ ၸႂ်ႈ ဢိူဝ်ႈ ၵႃႈၼႆႉ မီးၽႂ်လူးၼေႃႈ မီးပီႈၵေႃႉလဵဝ်ၵွႆးလူးၼေႃႈ ဝႃႈလၢတ်ႈတေႃႇပီႈၵွႆး။ ဢၢႆႈယုမ်ႇဝႃႈယုမ်ႇတႄႉ ဢိူဝ်ႈ ၼႃႈၼုမ်ႇတႃသႂ်ၼႆႉတႄႉ ဝႃႈမီးၸူႉၼႆႉတႄႉ မီးၸူႉၼႆႉတႄႉ မဵဝ်းၼႆႉတႄႉ မီးလၢတ်ႈ။ ၵူၺ်းၵႃႈ ဢၼ်ဝႃႈမီးၽူဝ်မီးၽူဝ်တႄႉၵေႃႈ ဢမ်ႇၸၢင်ႈဝႃႈလႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇႁၼ်ႁိူၼ်းၼွင်ႉ ၼွင်ႉၵေႃႈဢမ်ႇႁၼ်ႁိူၼ်းႁဝ်း။ တီႈယူႇတီႈသဝ်းၵိူဝ်းသင်ႁဝ်း ပီႈပဵၼ်ၵူၼ်းမၢၵ်ႈၵူၼ်းမီးဢႃႈ ပီႈႁဝ်းၼႆႉ ၵူၼ်းၽၢၼ်ၵူၼ်းၵွတ်ႇ ၽၢၵ်ႇၵွတ်ႇႁိူၼ်းၵႅပ်ႈဢၼ်ၵွႆး ၼၢင်းၶႂ်ႈႁူႉ။ ပေႃးပိူၼ်ႈႁၼ်ႁိူၼ်းႁဝ်းလႆႈ ပိူၼ်ႈၸႂ်လူႉ တႃႇပိူၼ်ႈၶႂ်ႈၸူႉႁဝ်းလႆႈ ပိူၼ်ႈပေႃးၵူဝ် တႃႇပိူၼ်ႈတေၶႂ်ႈႁဝ်းပီႈႁဵတ်းၽူဝ်လႆႈတႄႉ ပိူၼ်ႈၵူဝ်ၸပ်းၽၢၼ်ႁဝ်း ႁိူၼ်းဢၼ်ၼႆႉၵေႃႈဝႃႈ ဝၢႆႇႁိူၼ်းတေႁၢမ်းႁဝ်းၸဝ်ႈ ဢမ်ႇပၢႆႈၵွႆး ၼၢင်းၶႂ်ႈႁူႉ ႁိူၼ်းႁဝ်းလႆႈၵႅပ်ႈ ဝႃႈၵႅပ်ႈ ဢိူဝ်ႈ။ မၼ်းၵေႃႈယၢမ်ႈလႅပ်ႈသူယူႇ မၼ်းလႅပ်ႈသူသဝ်း ၵူၼ်းၼႆႉၵူၼ်းလဝ်ႈၵူၼ်းႁၢင်ႈလီ သူလႆႈသူလုၵ်ႈသထေးႁေ သထေးၵေႃႈ လုၵ်ႈၵဵပ်းဝႆႉၶႃႈလူးပီႈဢိူၺ်း လုၵ်ႈၵဵပ်းဝႆႉၼႃႇ တူဝ်တေလႆႈၵိၼ်ၶဝ်ႈဝႆႉၶႃႈၼၢင်းပီႈဢိူၺ်း။ ၽၵ်းၵေႃႈ ပွင်ဝၢၼ် ပိူၼ်ႈၼၢင်းၵိၼ်သဵင်ႈၶႃႈလႃႈ။ ႁဝ်းၶႃႈၼႆႉတႄႉ ၵၢၼ်ဢီႈသင်ၵေႃႈ ၵူႈမဵဝ်းလႆႈႁဵတ်းလႆႈႁႆႈၶႃႈယဝ်ႉ။ ၼိူဝ်ႉၵႆႇၵေႃႈ လႆႈၵိၼ် လုပ်ႇလႆႈၸုၵ်းၵိၼ်ၼမ်ႉဝႆႉၶႃႈၼၢင်းပီႈဢိူၺ်း။ ၶဝ်ၶႂ်ႈႁူၵ်ႉထၢၼ်တႄႉဢေႃႈ။ ပေႃးပီႈဢိူၺ်း ၶဝ်ဢမ်ႇႁၵ်ႉၵေႃႈ ဢမ်ႇၸၢင်ႈဝႃႈၶႃႈၼၼ်ႉၼေႃႈ။ ႁၵ်ႉတႄႉႁၵ်ႉ ဢိူဝ်ႈ ႁၵ်ႉသမ်ႉပေႃးဢမ်ႇၸၢင်ႈဝႃႈဢႃႈ ႁၵ်ႉသမ်ႉပေႃးဢမ်ႇၸၢင်ႈၶႆႈဢႃႈ ၶႂ်ႈလႆႈဝႃႈၶႂ်ႈလႆႈ သမ်ႉပေႃးဢမ်ႇၸၢင်ႈလၢတ်ႈၶိူင်ႈဢႃႈ။ မိူဝ်ႈဝႃးဝၢႆးၼွင်ႉယိင်းမိူဝ်းၼႆႉတႄႉ ၸႂ်ဢူၼ်ႈၼႃႇ သမ်ႉပေႃးတၼ်းယုင်ႈၵူၺ်းဢႃႈ။ ပီႈသူၼႆႉ ဢမ်ႇၸၢင်ႈႁဵတ်းႁိုဝ်လႃးလႃး တေဢဝ်မိူဝ်းၶိုၼ်ႈၶူၺ် သင်ၵူဝ်ပိူၼ်ႈမီးၽူဝ်ထႅင်ႈႁႂ်ႈၼႆၼႆႉ ဝႃႈၼႆတႄႉ။ ၵွႆးၵႃႈ ပီႈတဵၵ်းၶႂ်ႈႁႆႈဝႃႈ ၶႂ်ႈႁႆႈ ၼမ်ႉတႃႁႅင်ႈၼႆႉ မၼ်းဢွၵ်ႇဝႆႉ ဢမ်ႇၸၢင်ႈႁဵတ်းႁိုဝ်။ ဢၢႆႈၵျွင်းဢႃႈ ၸဝ်ႈၽၵ်းၼွၵ်ႈလႆႈ မူၼ်ႇလႃႇတၼ်ႇၼႆႉဝႆႉ ၵူၼ်းတႃႇႁၢႆႉဢႃႈ ဝႃႈလႃႈၵေႃႈ သူၸၢင်ႈၵဝ်းပိူၼ်ႈႁဵတ်းၼႆႁႃႉတေႃႈ။ ဝႃႈၶႃႈလူင် ၵႃႈပူၼ်ႉပိူၼ်ႈ ၵႃႈပူၼ်ႉၵွၼ်ႇၶိုၼ်း ပႃႈလင်မႃး ၼွင်ႉယိင်း သူင်သႂ်ႇၽေသွၵ်ႈၽေ ဢမ်ႇသူင်ၽႂ်သေပွၵ်ႈသေၽဝ်ႇ ၽူဝ်ၵဝ်ႇၵေႃႈမီး ၽူဝ်မႂ်ႇၵေႃႈမီး ၵွႆးၵႃႈ ပေႃးဢဝ်ပီႈႁဵတ်းတႄႉ မီးၽူဝ်ၶႃႈယဝ်ႉ ဝႃႈတႄႉၼႆႉ ဝႃႈတႄႉဢေႃႈ တႄႉတႄႉႁႃႉ တႄႉၶႃႈယဝ်ႉ ပႅတ်ႈယူႇ ပႅတ်ႈၶႃႈ ပေႃးသူပႅတ်ႈ ႁဝ်းသူပဵၼ်ႁၢင်ႈ ပေႃးၶႃႈၼွင်ႉယိင်းပႅတ်ႈ တၢႆပဵၼ်ၶႅၵ်ႇဢႅတ်ႉၼႂ်းလိၼ် ငူးၵိၼ်ၵူႈၸၢတ်ႈၵူႈၸၢတ်ႈၶႃႈလႃႈ ပေႃးလႃႈလီလႃႈတႄႉပဵၼ်ၼႆဢေႃႈ ယႃႇဝႃႈၼၼ် ဝႃႈၼၼ် ၶမ်ႈၸူဝ်ႈ မိူဝ်းထၢမ်သူဝႃႈၼၼ် မိူဝ်းၶႃႈလႄႈ မိူဝ်းၶႃႈလႄႈ ႁဝ်းၶႃႈတႄႉ ၸူမ်းပူၼ်ႉသူၸၢတ်ႈ ပီႈပႆႇလၢတ်ႈႁဝ်းၶႃႈ ၵေႃႈၶႂ်ႈၸႂ်ႉမိူဝ်းထၢမ်ၵမ်းလဵဝ်ၶႃႈယဝ်ႉ။ ဢေႃႈ မိူဝ်းလႄႈပီႈ မိူဝ်းလႄႈပီႈ ႁဝ်းၵေႃႈတေၸဵဝ်းမိူဝ်းၶမ်ႈၼႆႉ ဝႃႈၼၼ် ပေႃးမိူဝ်းၶမ်ႈဢႃႈ ဝႃႈၼၼ်ၼၢင်းဢေႃႈ မိူဝ်းထၢမ်ႁဝ်းတႄႉတႄႉၼႃႇ ဢၼ်သူတႄႉ ဢမ်ႇထၢမ်ၵေႃႈလႆႈယူႇ၊ မိူဝ်းထၢမ်သထေးၵေႃႈလႆႈယူႇ။ ဢေႃႈ ၸႂ်ႈၶႃႈယဝ်ႉ။ ပေႃးမိူဝ်းထၢမ်သူ တီႈႁဝ်းထၢမ်ၵၼ်ၼႆယဝ်ႉလူး။ ပႆလူဝ်ႇမိူဝ်းထၢမ်ပေႃႈမႄႈသထေးသူဝႆႉၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ႁဝ်းၵေႃႈဝႃႈၼၼ်။ ဢၼ်သူတီႈႁဝ်းထၢမ်ဢဝ်လူး။ ၶွင်သူသမ်ႉဝႃႈ ၶမ်ႈၸူဝ်ႈမိူဝ်းထၢမ်ႁဝ်းၼႆ ႁဝ်းဢမ်ႇၸၢင်ႈထၢမ်ထႅင်ႈဢဝ်လူး။ သူထၢမ်တီႈပေႃႈမႄႈသထေး ၵဵပ်းဝႆႉဝႆႉၼၼ်ႉၸႃႉ။ ၸႂ်ႈၶႃႈယဝ်ႉ။ မိူဝ်းထၢမ်တီႈပေႃႈမႄႈသထေးၶႃႈလႃႈၼေႃႈ။ မႃးယဝ်ႉ ဢီႈၵေႃႈမႃးၵၼ်လႄႈ ၽၵ်းၵီႈၼၢင်းၵေႃႈမီးယူႇ လႆႈသၢဝ်းလၢႆပဝ်ႇၶိုၼ်ႈမႃးၵေႃႈယဝ်ႉ။ ၵမ်းၼႆႉ ၸႂ်ယႃႇဢိုၵ်း ၼိုၵ်ႉဝႃႈ ၸႂ်ပၵ်းဢဝ်လႆႈၵမ်းၼႆႉ။ မွင်ၵၢင်ဝၼ်းတူၵ်းၵေႃႈယဝ်ႉ ၶီႈတႅင်သွင်ႁူဝ် ပႂ်ႉထွမ်ႇၵေႃႈယဝ်ႉလႄႈ ၵမ်းၼႆႉ တေမီးၵေႃႉၼွၼ်းၵွမ်ႇပွင်သွင်ဢဝ်ဢိူဝ်ႈ ၵမ်းၼႆႉ။ လူဝ်ႇဝႃႈသင် ဢလူဝ်း ဢူၺ်း ၵူၼ်းဢႅမ်ႇယိင်းၶိင်းၵူၼ်းၸၢႆးၼႆႉၵွင် ပိူၼ်ႈတေမႃးထၢမ် ပိူၼ်ႈတေမႃးထၢမ် ႁွင်ႉၸႂ်လူႉလီ လူႉလီဝႆႉယဝ်ႉလႄႈ။ ဢလူဝ်း ၸူမ်းၵေႃႈမီး ၶီၵေႃႈပႃးဝႆႉဢေႃႈ လၢတ်ႈၵၼ်ယဝ်ႉလူး ၸႂ်လႆႈယႂ်ႇၼႆဢႃႈ။ ဢၢႆႈတုၵ်ႉၵတႃႇၵေႃႈ မိူဝ်းၵိၼ်ၶဝ်ႈတဵမ်ၸဝ်ႉၵဝ်ႇ မိူဝ်းဢွမ်ႇၽႆးၼိူဝ်ႁိူၼ်းပူႇၵႄႇဢေႃႈ ၵမ်းၼႆႉ မၼ်းၵေႃႈဝၢတ်ႈဢဝ်မိူဝ်းၼိူဝ်ႁိူၼ်းပူႇၵႄႇ တီႈၸဝ်ႈပူႇၵႄႇမိူဝ်းထၢမ်ဢႃႈ။ မၼ်းမိူဝ်းဢွမ်ႇၽႆး ဢဝ်တၢင်းသၢၵ်ႈတၢင်းၶျႃႉတၢင်းၼႃးဝႆႉ မၼ်းၵေႃႈဢမ်ႇတွၼ်ႈႁဵတ်းႁႂ်ႈပွၵ်ႈ။ မိုဝ်းမၼ်းၼႆႉ မီးသွင်ၶွၼ် ပေႃးၶွၼ်ၼႆႉ ဢဝ်တၢင်းဢူင်ႈႁၢင်ႈ ၶွၼ်သမ်ႉဢဝ်တၢင်းလင်မၼ်းႁၢင်ႈ၊ ပေႃးဢဝ်တၢင်းလင်ႁၢင်ႈ သမ်ႉဢဝ်တၢင်းဢူင်ႈႁၢင်ႈ၊ ပေႃးၼၼ် ယၢႆးၵဝ် ယၢႆးၶႃ ယၢႆးႁူ ယၢႆးတႃ ၶိင်းၵႄႇတူၺ်း ဢမ်ႇယိူၼ်ႉလႆႈ၊ ၼိုင်ႈ ၶိင်းၵႄႇတူၺ်း မၼ်းၶႅၼ်းႁဵတ်း။ ၶိင်းၵႄႇထၢမ်မႃးမႂ်း မႂ်းႁႅင်းဢၼ်ၼႆႉ မႂ်းႁႅင်းၸိူင်ႉၼၼ်ၼႃႇ။ ဢေႃႈ ႁႅင်းၶႃႈ။ မႂ်းႁႅင်း။ ဢေႃႈ ဢၼ်ၼၢမ်ႇၶျၢမ်းၶျႃႇၶႃႈ ဢမ်ႇၶႂ်ႈမွၵ်ႇၶႃႈ ပေႃႈလူင်ဢိူၺ်း။ ဢၼ်ၼၢမ်ႇၶျၢမ်းၶျႃႇႁႅင်းဢႃႈ မႂ်းပႆႇႁႅင်းဢႃႈ။ ၵမ်းယၢႆးၵဝ်ယၢႆးၶႃ ၵမ်းယၵ်ႉၼႃႈယၵ်ႉတႃ ၵမ်းဢဝ်တၢင်းဢူင်ႈႁၢင်ႈ ၵမ်းဢဝ်တၢင်းလင်ႁၢင်ႈ ၵမ်းသၢင်ႈလၢင်းၸႂ်ၵေႃႈ ထၢမ်မႂ်းဢိူဝ်ႈမေႃႈ မၼ်းပႆႇႁႅင်းဢႃႈ။ ဢေႃႈ ဢၼ်ၼၢမ်ႇၶျၢမ်းၶျႃႇၶႃႈ ၼႃႈလႄႈ ဢၼ်ၼႆႉႁႅင်းဢႃႈ။ တိၼ်မႂ်းၶတ်းမႂ်း ဢမ်ႇႁတ်းဢႃႈ ၸူးပိူၼ်ႈလီ မႂ်းၶႂ်ႈၸူးၵဝ်ၼႆႁႃႉတေႃႈ။ တိၼ်ၵေႃႈဢမ်ႇၶတ်းၶႃႈ မိုဝ်းၵေႃႈဢမ်ႇၶတ်းၶႃႈ။ ဢီႈသင်လႃႇ ဢၼ်ၶတ်း ၵႃႈလႂ်မႂ်းၶတ်းဢႃႈ။ ဢဵၼ်ၵုမ်ႇဢဵၼ်ၶႃမႂ်းႁႃႉ။ ၵႃႈၼၼ်ႉၵေႃႈဢမ်ႇၸႂ်ႈၶႃႈ။ ဢၼ်ၶတ်းၼၼ်ႉၵႃႈလႂ်လႃႇ။ ၸႂ်ၶႃႈၶတ်းၶႃႈဢေႃႈ။ ဢလူဝ်း ၸႂ်ၶတ်းတႄႉ လီႁိုဝ်မိပ်ႇၵႃႈလႂ်မႃးၼႃႇ။ ၼႆႉၼႆႉ ႁိူဝ်ႉ ယင်းဢႃႈသူ။ လုၵ်ႈလဵင်ႉႁဝ်းၼႆႉ ၸႂ်မၼ်းၶတ်းဝႃႈမႂ်း။ မႂ်းၵႂႃႇၸူး မႂ်းၵႂႃႇႁွင်ႉမေႃမိပ်ႇမႃး မိပ်ႇပၼ်ႁႂ်ႈလူး။ မေႃမိပ်ႇၸႂ်ၶတ်းတွင်းမဵဝ်းၼႂ်းဝၢၼ်ႈႁဝ်းၼႆႉဢႃႈ။ ႁႃႉ ဢမ်ႇတၼ်းဝူၺ်ႇပွၵ်ႈသိင်ႇလွႆဢိူဝ်ႈ။ မေႃမိပ်ႇၸႂ်ၶတ်းမႃးၵေႃႈ ယိၼ်းၽႂ်ဝႆႉပွၵ်ႈ။ ၵဝ်ၵေႃႈဢမ်ႇတွၼ်ႈပဵၼ်ၼႆ ပွၵ်ႈတႄႉၸႂ်ၶတ်းၼႆႉ။ ၵဝ်ၼႆႉ တင်ႈဢဝ်ႁူဝ်တေႃႇတိၼ်ၼႆႉ ၶတ်းၵူႈတီႈမႃး။ မၢင်ပွၵ်ႈၵွင်ႈၵေႃႈၶတ်း၊ မၢင်ပွၵ်ႈဢႅင်ႈၶတ်း၊ မၢင်ပွၵ်ႈဢဝ်ပီႇၵႆႇသၼ်လင် ပေႃးၶတ်းသေၵူႈတီႈ။ ၸႂ်ၵဝ်ၼႆႉ ယင်းၶတ်းဢႃႈၼႆႉဢႃႈ။ မႂ်းသမ်ႉဝႃႈၸႂ်ၶတ်းၼႆႉ။ ပႃးလူၺ်ႈမႂ်းလူမ်ႉ တီႈမိူဝ်ႈမႂ်းလဵင်ႉယူႇ၊ ယူႇမႂ်းဢူၵ်းမႂ်းသွင်ႇ ႁႂ်ႈလီၼႆႉ ၸဵပ်းလႄႈ မၼ်းၶတ်းတီႈမိူဝ်ႈၼၼ်ႉယူႇ။ ၼၼ်ႉတႄႉ မၼ်းႁၢႆဢေႃႈၶႃႈ။ မၼ်းႁႃၶတ်းဝႆႉၶႃႈၼႆႉ။ ၶတ်းဢိူဝ်ႈ။ ၶတ်းလႆႈလၢႆဝၼ်းၼႃႇ။ လႆႈ 2 ဝၼ်းဢေႃႈ။ ၶတ်းပဵၼ်ႁိုဝ်ဝႆႉဢႃႈ။ ၶတ်းမိူဝ်ႈဝႃးမႃးမိူဝ်ႈၼႆႉၶႃႈ၊ ၶတ်းၼႃႇၶႃႈ။ ၶတ်းၸိူင်ႉႁိုဝ်ဝႆႉ။ ၶတ်းသၢႆႉႁႃႉ၊ ၶတ်းတၢင်းသၢႆႉႁႃႉ၊ ၶတ်းတၢင်းၶႂႃႁႃႉ။ ဢေႃႈ တၢင်းသၢႆႉၵေႃႈၶတ်း တၢင်းၶႂႃၵေႃႈၶတ်းၶႃႈ။ ၶတ်းသၢႆႉၶတ်းၶႂႃၶႃႈ၊ ၶတ်းမၢၵ်ႇတႃၵႆႉလၢၵ်ႈၸိူၵ်ႈၶႆႈၶႃႈ။ ၼႆႉၼႆႉ ဢီႈႁၢင်ႈ လုၵ်ႈလဵင်ႉႁႃႉၼႆႉ ၸႂ်မၼ်းၶတ်းၼႆႉ ၶတ်းသၢႆႉၶတ်းၶႂႃဝႃႈ ၶတ်းမၢၵ်ႇတႃၵႆႉလၢၵ်ႈၸိူၵ်ႈ ပဵၼ်ဢီႈႁၢင်ႈသူ။ ႁႆႈ သူၵေႃႈလၢႆပဵၼ်ၵူၼ်းၸၢႆးပေႃးထဝ်ႈဢႃႈ၊ သူၵိၼ်ၶဝ်ႈယႅမ်ႉမေႃဝူၼ်ႉၸွမ်း မၼ်းမီးၸူႉယဝ်ႉ၊ မၼ်းမီးၸူႉ ၸိူင်ႉၼၼ်ၵဝ်ထၢင်ႇ။ မႂ်းမီးၸူႉဢႃႈ။ ဢေႃႈ မီးၵေႃႈဝႃႈ မီးၵေႃႈဝႃႈၶႃႈဢေႃႈ။ ၵေႃႉလႂ်ဢႃႈ။ ဢေႃႈ ၵေႃႉၼႃႇ ၽၵ်းၵိၼ်းၼႃႇ မိူဝ်ႈဝၼ်းၶႃႈဢဝ်မႃးၵိၼ်ၶႃႈဢေႃႈ။ ဢီႈသင်ဢႃႈ။ ၼၢင်းသတိ သမႃႇထိ ဝီႇရိယ ၶဝ်ဝႃႈ ၸိုဝ်ႈမၼ်း။ ယူႇဝၢၼ်ႈလႂ်ၼၼ်ႉ။ ယူႇႁိူၼ်းတၢင်းတူၵ်း ပဵၼ်လုၵ်ႈၵျၢမ်းသထေး ၶဝ်ဝႃႈ။ ၼႆႉၼႆႉ တေႃႇသူၼႃႇ ဢိၼ်ႇမၼ်းဝႃႈၼႆဢႃႈ။ ဢီႈလႃႇဢိူၺ်း။ ၼၢင်းသတိ သမႃႇထိ ဝီႇရိယ ဝႃႈ ၼၢင်းတုၵ်ႉၵတႃႇ လုၵ်ႈၵျၢမ်းသထေး တၢင်းတူၵ်းဝႃႈ ပဵၼ်ႁိုဝ်ဝႆႉ တေႃႇသူၼႃႇ။ ဢေႃႈ ဢီႈၼၼ်ႉႁႃႉ။ ပေႃးပဵၼ်ဢီႈၼၼ်ႉတႄႉ ၶဝ်ႈၵႄႈဢွၵ်ႇႁုင်ပိူၼ်ႈၵေႃႈလႆႈ၊ ၶဝ်ႈၵၢတ်ႇဢွၵ်ႇၵၢတ်ႇၵေႃႈလႆႈ။ ဢီႈၼၼ်ႉတႄႉ သိုဝ်ႉငၢႆႈၶၢႆမေႃ သူၶႂ်ႈႁူႉ။ တၢင်းလၢတ်ႈၵေႃႈ ဢူၼ်ႈဢူၼ်ႈယွမ်းယွမ်း၊ ၵႃႈၵေႃႈ ၵွမ်ႈၵွမ်ႈၵူမ်ႈၵူမ်ႈ ပၢၵ်ႇၼႃႈၵူၼ်းထဝ်ႈၵူၼ်းၵႄႇ မူႇယူႇသီႇယူႇ မၢတ်ႈလေႃႇၵႃႈဝၢတ်ႈ လေႃးၵႃႈဝၢတ်ႈ မေႃဝႃႈမေႃ။ ပေႃးဝႃႈမၼ်းၵႂႃႇၸၢင်ႈလႆႈ ဢီႈၼၼ်ႉဝႃႈၼႆတႄႉ ဢလူဝ်း ၸဝ်ႈဢိူၺ်းၸဝ်ႈ မၼ်းၸၢင်ႈဝႃႈ မၼ်းယဝ်ႉ သူၶႂ်ႈႁူႉ ပဵၼ်ၼႃႈႁိူၼ်းတႃယေးတႄႉ။ ဢီႈၼၼ်ႉပဵၼ်သၢဝ်ဢသၢၵ်ႈ 17။ ၶိုဝ်းဝႃႈႁင်းၵၼ်ၼႃႇ ၶိုဝ်းလၢတ်ႈၵၼ်ၼႆႉ။ မၼ်းဝႃႈ ၶႃႈတႄႉ ပေႃးသူႁၵ်ႉၶဝ် ပီႈသၢင်ႇဢိူၺ်း ဝႃႈၼႆၶႃႈၼႃႇ။ မၼ်းဝႃႈ ႁိူဝ်ႈ ပေႃႈလုင်းၵႄႇသူ မိူဝ်းထၢမ် ပေႃႈမႄႈသထေး လႆႈဢဝ်ႁဝ်းပၼ်သူလႃႈ ဝႃႈၼႆၶႃႈဝႃႈ။ ၶိုဝ်းမိူဝ်းထၢမ်တႄႉ ဝႃႈၵေႃႈႁႃႉ။ ဝႃႈၶႃႈ။ သူမိူဝ်းထၢမ်ႁဝ်းလႄႈ ၵေႃႈမၼ်းဝႃႈၵေႃႈ မၼ်းဝႃႈ ႁိူဝ်ႈ ပေႃႈမႄႈႁဝ်း သတ်းဢႃႈ ပေႃႈႁဝ်း ပေႃႈမႄႈလုင်းၵႄႇႁဝ်း မိူဝ်းထၢမ်ပၼ်ၼႆ ၶႃႈၸႂ်ၶတ်းၼႆၵေႃႈ ပိူဝ်ႈဝႃႈၼႃႇ ႁိူဝ်ႈ လုင်းႁဝ်းတေၶတ်းၸႂ်ၶဝ်ၼႆႁႃႉၵႂႃႇ။ ဢေႃႈ ၵဝ်ၶတ်းၸႂ်မိူဝ်းထၢမ်ၼႆႁႃႉ။ ဢေႃႈ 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 ဢေႃႈ။ ဢၼ်မႂ်းၸႂ်ၶတ်းၼႆႉ။ ဢေႃႈ ဢေႃႈ။ ၼႆႉ ၼႆႉ။ ဢီႈသင်။ ၵဝ်ႁူႉယဝ်ႉမႂ်း မၼ်းၸႂ်ၶတ်းဝႃႈ ႁိူဝ်ႈ ၵဝ်ၵေႃႈၶတ်းၸႂ်ဝႃႈ သူၶႂ်ႈႁူႉ ႁိူဝ်ႈ ၵဝ်မိူဝ်းထၢမ်မၼ်း မၼ်းဝႃႈ ဢီႈမၼ်းဝႃႈၼႆ တွင်ႈတေမိူဝ်းထၢမ်မႃးသူဝႃႈ။ မိူဝ်းထၢမ်လႄႈ မိူဝ်းထၢမ်လႄႈ မိူဝ်းထၢမ်လႄႈ။ တွင်ႈတေလႆႈဢေႈ။ ပႆႇလႆႈႁူႉ ပႆႇထၢမ်လႄႈ မႃးထၢမ်ႁဝ်းလႃႈ။ ၵဝ်ၵူမ်ႈလႆႈဢေႈ ၼႆဢေႈ ၵဝ်ၵူမ်ႈလႆႈဢေႈ။ သူတေလႆႈ ၶိင်းလွႆ သူတေႁဝ်းမီးယူႇႁိုဝ်။ ပေႃးဢမ်ႇတၢႆ သူတေလႆႈႁႃႉ။ ၵူဝ်လုၵ်ႈလဵင်ႉႁႃႉ ဢမ်ႇလႆႈဢေႈ။ ၼၼ်ႉတႄႉ ဢမ်ႇၸၢင်ႈဝႃႈၼႃႇ မီးတီႈပိူၼ်ႈပၼ်ပၼ် သူၵေႃႈ။ ၵမ်ႉၶႆႈႁႃႉ ႁိုဝ်မႃး။ ၵမ်ႉတွၼ်ႈယဵၼ်ၼႃႇ ၵႂႃႇတိုၵ်းသုတ်းပၢႆလႅဝ်း ပေႃးမီးၼွၼ်ဝႃႈ ထၢမ်ၼမ်ႉယၢတ်ႇပၼ်ဢွၼ်ပၼ် လုၵ်ႈလဵင်ႉႁႃႉ ၵွမ်ႉႁတ်းၵေႃႈ ၼိုင်ႈသိၼ်ႇယဝ်ႉ။ ယႃႇဝႃႈၼႆဢေႈ ၵမ်ႉႁႆႈ ၵမ်ႉၶႆႈယိၼ်းမႃး။ ၵဝ်တေၵႂႃႇလႆႈ ၵဝ်တေၵႂႃႇလႆႈ ယႂ်ႇပၼ်ၵေႃႈ ၼိုင်ႈသိၼ်ႇ။ ၵဝ်ဢမ်ႇလႆႈမတ်ႉ ၵူၼ်းထၢမ်မီးသႂ်ႇထွင်ႇ မၼ်းၵေႃႈ ၵဝ်တေၵႂႃႇတူၺ်းၵႂႃႇ။ သိင်ႇၵေႃႈ ဢမ်ႇပႃးသင် ပႃးမေႃႈယၢင်ႈ ငုၵ်းလူင်းႁႂ်ႈလုၵ်ႉတူၺ်း လူင်းၵႂႃႇၵွႆးၵေႃႈမႆႈ ပတ်ႉၶိုင်ႁႂ်ႈၶီႈသထေးၶဝ်မိူဝ်းဢွင်ႇ။ ၶဝ်ႈမႃး ၶဝ်ႈမႃးလႄႈ။ ဢေႃႈ ပီႈလွႆ ၶဝ်ႈမႃးလႄႈ ၶဝ်ႈလႆႈ ပီႈလွႆ ၶဝ်ႈမႃးလႄႈ ပီႈလွႆ ၶဝ်ႈမႃးလႄႈ။ ဢမ်ႇၸႂ်ႈ ပီႈလွႆ ၵႄႇႁူဝ်ဝၢၼ်ႈၼၼ်ႉဝႃႈၶႃႈၼႆႉ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ဢေႃႈ ႁွင်ႉၵေႃႈ ၶဝ်ႈႁႂ်ႈယဝ်ႉ ႁွင်ႉၵေႃႈ ၶဝ်ႈႁႂ်ႈယဝ်ႉ။ ဢေႃႈ ၶဝ်ႈမႃးၶႃႈလႄႈ ၶဝ်ႈမႃး မႃးၸမ်ၸမ်ၶႃႈလႄႈ။ ဢေႃႈ ၶႂ်ႈယူႇၸမ်ၼႃႇၶႃႈ ၶမ်ႈၼႆႉတႄႉ။ လူင်ၼႆႉမႃးၶႃႈလႃႈ ၶမ်ႈၼႆႉ။ လူႇၵူႈမဵဝ်းဢႃႈယဝ်ႉ။ ပေႃးပၼ်လၢႆ ပေႃးလႆႈၶၢႆတႄႉ မႅၼ်ႈသိုဝ်ႉၶႃႈလႄႈၼေႃႈ။ လူႇမႃႉၶႃႈ လူႇဝူဝ်းၶႃႈ လူႇၵႂၢႆးၶႃႈ လူႇၵိူဝ်သၢႆးၶႃႈ ပၼ်ဢဝ်ၶဝ်ႈသၢၼ်ၶႃႈ လူႇၼမ်ႉထၢၼ်ၶႃႈ မၢၵ်ႇမူႉသႃႇၸေး ယူႇလႆႈယၢင်ႇသေၶႃႈ လူႇငွႆး လူႇပဵတ်ႈၶႃႈ လူႇဢၼ်ၶႃႈ လူႇၽႂ်းဢီႇမဵတ်ႈ လူႇၸေႃႉၶႃႈ ၼၼ်ႉၵေႃႈ လူႇဢၼ်ၶႃႈ။ လူႇၵူႈမဵဝ်းဢႃႈယဝ်ႉ ၶိုၵ်ႉၶူဝ်းၸိူဝ်းၼၼ်ႉတႄႉ ပေႃးဝႃႈပၼ်လၢႆတႄႉ ပေႃးၶၢႆၶႃႈ မီးပႅတ်ႈ။ ၵိၼ်ၽၵ်းမႃးၶႃႈ ၶမ်ႈၼႆႉ ဢဝ်ၶဝ် ဢဝ်လွႆ ဢဝ်ၶဝ် ဢဝ်လွႆၵႄႇၶဝ်။ ဢေႃႈ ၶမ်ႈၼႆႉႁႃႉ ၶႃႈၵိၼ်မႃးၼႆႉ ၽၵ်းငႄႈႁႃႉၼႆႉ။ ၽၵ်းႁႃႉၵေႃႈ။ ၽၵ်းငႄႈႁႃႉ။ ၽၵ်းဢမ်ႇငႄႈႁႃႉၼႆ။ ဢေႃႈ။ ၽၵ်းႁႃႉၵေႃႈ သိုဝ်ႉလွႆ ၽၵ်းႁႃႉၵေႃႈ။ ဢၼ်ပီႈလွႆၵႄႇၵိၼ်မႃးၼၼ်ႉၼႃႇ ၽၵ်းႁႃႉၵေႃႈသူ။ ၽၵ်းဢမ်ႇငႄႈဝႃႈသူ ၶႂ်ႈႁူႉ။ ၽၵ်းဢမ်ႇငႄႈ ပဵၼ်ၽၵ်းႁႃႉသူဝႃႈ။ ၵဝ်ႁူႉ ၵဝ်ၵေႃႈဢမ်ႇႁူႉ ၵဝ်ဢီႈသင်ႁူႉ။ သူထၢမ်တူၺ်းလူး သူထၢမ်တူၺ်းလူး။ ၽၵ်းဢမ်ႇငႄႈၼႆႉ ဢမ်ႇတွၼ်ႈႁူႉပွၵ်ႈ။ သူထၢမ်တူၺ်းလူး ဢမ်ႇတွၼ်ႈႁႃၼႆပွၵ်ႈ ၽၵ်းဢမ်ႇငႄႈၼႆႉ ႁႅင်းဢေႈ။ ၼၢႆးလွႆ သထေးၶဝ်ဝႃႈ ၶႂ်ႈႁူႉၽၵ်းဢမ်ႇငႄႈၶဝ်ဝႃႈ။ လၢတ်ႈလီလၢတ်ႈလႆႈၶႃႈလူး ၽၵ်းဢမ်ႇငႄႈၼႆႉ မၼ်းယႃႇဝႆႉ ပေႃးဢမ်ႇလႆႈၵႃႈလႆႈႁူဝ်တႄႉ ပေႃးၶႂ်ႈလၢတ်ႈၶႃႈ။ ၼၢႆးလွႆဢိူၺ်း ၽၵ်းဢမ်ႇငႄႈၼႆႉ ပေႃးဢမ်ႇလႆႈၵႃႈ ဢမ်ႇၶႂ်ႈလၢတ်ႈဝႃႈ။ ပၼ်ဢိူဝ်ႈ ပၼ်ဢိူဝ်ႈ သူၵေႃႈ ၶႂ်ႈလႆႈၶမ်းပၼ် 8,000 ၵႃႈ၊ ၶႂ်ႈလႆႈငိုၼ်းၵေႃႈ ပၼ်ၸွႆႉၼိုင်ႈလႄႈ၊ ပေႃးဝႃႈၶႂ်ႈလႆႈဝူဝ်းၵေႃႈ ပၼ်ႁႂ်ႈတူဝ်လႄႈ၊ ပေႃးဝႃႈၶႂ်ႈလႆႈၵႂၢႆးၵေႃႈ ပၼ်ႁႂ်ႈတူဝ်လႄႈ၊ ပေႃးဝႃႈၶႂ်ႈလႆႈၸၢင်ႉၵေႃႈ ပၼ်ႁႂ်ႈတူဝ်လႄႈ၊ ပေႃးဝႃႈၶႂ်ႈလႆႈမႃႉၵေႃႈ ပၼ်ႁႂ်ႈတူဝ်လႄႈ။ ၽၵ်းဢမ်ႇငႄႈႁဵတ်းႁူဝ်ၼႆႉ ဝႃႈႁိုဝ် ပဵၼ်ၽၵ်းဢီႈသင်ဢႃႈ။ ႁဝ်းၵူၼ်းမီးလူင်ပၼ်လႆႈဢိူဝ်ႈ။ ၼၢႆးသထေးပၼ်လႆႈၶႃႈဝႃႈ ဢဝ်လွႆ ၵူၺ်းၵႃႈ မဵဝ်းလႂ်မဵဝ်းၼၼ်ႉ ဢၢႆႈၶႃႈလႆႈၼေႃႈ ပၼ်တင်းသဵင်ႈႁဝ်းၶႃႈဝႃႈ။ ၶႂ်ႈလႆႈၶမ်းပၼ် 8,000 ဝႃႈ၊ ၶႂ်ႈလႆႈငိုၼ်းပၼ်ၸွႆႉဝႃႈ၊ ၶႂ်ႈလႆႈမႃႉပၼ်တူဝ် ၶႂ်ႈလႆႈဝူဝ်းပၼ်တၢင်ႇၶႃႈဝႃႈ။ မိူဝ်ႈလဵဝ်ၼႆႉတႄႉ ဢဝ်ထႃႈ ဢထၢင်ႇ လုင်းလွႆႁဝ်းလၢတ်ႈပၼ်ၶႃႈဢိူဝ်ႈ။ ၼၢႆးသထေးၶႂ်ႈႁူႉၼႃႇတႄႉ ၶႂ်ႈဢဝ်ၽၵ်းၼႆႉ ၶႃႈၵေႃႈၶႂ်ႈႁူႉၶႃႈလႆႈ။ ၵေႃႈၶႃႈၶႂ်ႈႁူႉ ၶႂ်ႈယိူၼ်ႉလႆႈ မၼ်းမိူၼ်မႄႈယိင်းၶႃႈ။ မႄႈယိင်း ပေႃးၶဝ်ၶႂ်ႈႁူႉၼႆ ၵေႃႈၶဝ်ၶႂ်ႈၶီႈၶႃႈယဝ်ႉ ဢႃႇယုဢိတ်း။ ၵူၺ်းၵႃႈ လၢတ်ႈပၼ်ၶႃႈလူး။ ၶႂ်ႈလႆႈမႃႉၶႃႈႁိုဝ်၊ ၶႂ်ႈလႆႈဝူဝ်းၶႃႈ၊ ၶႂ်ႈလႆႈၵႂၢႆးၶႃႈႁိုဝ်၊ ၶႂ်ႈလႆႈၶူဝ်းၶႃႈႁိုဝ်။ ဢေႃႈ ၶူဝ်းၵေႃႈၶႂ်ႈလႆႈယူႇၶႃႈ ပႆႇတၢၼ်ႇၵႂၢႆး၊ ၵႂၢႆးၵေႃႈၶႂ်ႈလႆႈယူႇ ပႆႇတၢၼ်ႇဝူဝ်း၊ ၶူဝ်းၵေႃႈၶႂ်ႈလႆႈယူႇ ပႆႇတၢၼ်ႇၸၢင်ႉ၊ ၸၢင်ႉၵေႃႈၶႂ်ႈလႆႈယူႇ ပႆႇတၢၼ်ႇမႃႉ၊ မႃႉၼႆႉ ၶႂ်ႈလႆႈႁဵတ်းပဵၼ်မူတ်းၶႃႈ။ ဢေႃႈ ၶႂ်ႈလႆႈတူဝ်လႂ်ၵေႃႈဢဝ်ၶႃႈ။ လၢတ်ႈပၼ်ၶႃႈလႃႈ လၢတ်ႈပၼ်ၶႃႈလႃႈ။ ၶႂ်ႈလႆႈမႃးလဵၼ်ႈမႃးလၢႆးမႃးသၢႆၵႂႃႇပွႆႇပွင်ၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈမႃးလမ်မႃးလႅတ်ႇ မႃးလမ်မႃးသႅတ်ႇ မႃးတၢၵ်ႇလႅတ်ႇတင်းဝၼ်းၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈမႃးယၢင်ႈ ဢမ်ႇၼၼ်ၵေႃႈ ၶႂ်ႈလႆႈမႃးလမ် ၶႂ်ႈလႆႈမႃးလၢမ် ဢမ်ႇၼၼ်ၵေႃႈ ၶႂ်ႈလႆႈမႃးၵမ်ႇၶီႈၵႃ မႃးၵမ်ႇၶီႈမႃ မႃးၵႃလိူၼ်ၵဝ်ႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈတူဝ်ထဝ်ႈ ၶႂ်ႈလႆႈတူဝ်ၼုမ်ႇၶႃႈ။ ဢမ်ႇၼၼ် ၶႂ်ႈလႆႈမႃးပေႃႈ ဢမ်ႇၼၼ် ၶႂ်ႈလႆႈမႃးမႄႈ ၼင်ႇႁိုဝ်တေမိူဝ်းၽႄႈ တေဢဝ်တူဝ်လႂ်ၶႃႈလႃႇ။ ဢေႃႈ မႃးလဵၼ်ႈမႃးလႃမႃးသၢႆၵႂႃႇၵူၺ်း ပွၵ်ႈလႆႈဝႆႉၵွၼ်ႇၶႃႈၵႂႃႇ။ မႃးလႃမႃးၵျူဝ်းၵျႃႇ မႃးၶုၼ်လိူင်ႇၸိူဝ်းၼႆႉၵေႃႈ ဝႆႉၼိုင်ႈၶႃႈၵႂႃႇ။ ဢၼ်ၶႃႈၶႂ်ႈလႆႈၼႆႉတႄႉ ၶႂ်ႈလႆႈမႃးယၢင်း ဢၼ်ႁၢင်ဢွၵ်ႇတၢင်းႁူဝ်ၼႃႇ။ ၶႂ်ႈလႆႈမႃးယၢင်း ဢၼ်ႁၢင်ဢွၵ်ႇတၢင်းႁူဝ်ဢႃႈ ၼၢႆးသထေး။ ၸွင်ႇႁႃမီးတူဝ်ၵႃႈယဝ်ႉ။ မီး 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 မီး။ ႁႃးမႃးမီးႁႄတူဝ်ၶိင်းလွႆဢိူဝ်ႈ။ မႃးယၢင်းဝႃႈ ႁၢင်ဢွၵ်ႇတၢင်းႁူဝ်ၼႆႉ။ မႃးယၢင်းတႃလမ်ႁႃႉ။ မႃးယၢင်းဢၼ်တႃလမ်ႁႃႉ။ တႃလမ်တႃလႅင်ဢေႃႈ ၵႃႈၼၼ်ႉမၼ်းမီး လုင်းလွႆဢိူဝ်ႈ။ မႃးယၢင်းဢွၵ်ႇတၢင်းႁူဝ်ၼႆႉ။ ႁဝ်းဝႃႈႁဝ်းမီးဝႃႈ မႃးယၢင်းႁၢင်ဢွၵ်ႇတၢင်းႁူဝ်ၼႆႉ။ လုင်းလွႆႁဝ်းဢမ်ႇႁူႉၸၵ်းၶႃႈၵႃႈ မၼ်းပဵၼ်ၵုၵ်ႉမၼ်းၶႃႈၼၼ်ႉ။ သမ်ႉဝႃႈပဵၼ်ႁၢင်မၼ်းႁိုဝ်ၸႂ်ႈၶႃႈ။ မၼ်းယၢမ်ႈမႃးၵုၵ်ႉယၢဝ်းၶႃႈ။ ဢၼ်ႁူမ်ႇပေႃးၽႅဝ်တႃၽႅဝ်သူပ်းၵေႃႈမီးယူႇၶႃႈလူး ပဵၼ်ၵုၵ်ႉမၼ်းၶႃႈဢေႃႈၼၼ်ႉ လုင်းလွႆဢိူဝ်ႈ။ မၼ်းၸႂ်ႈႁႃႉ ၵုၵ်ႉမၼ်းတႄႉ မီးထႅင်ႈတီႈၵေႃႈ ၶႃႈဢမ်ႇမွၵ်ႇဢဝ်ၶႂ်ႈဢဝ်ၼၼ်ႉတႄႉ။ တႄႉတႄႉ ႁၢင်ဢွၵ်ႇတၢင်းႁူဝ်တႄႉႁႃႉ။ ပဵၼ်ႁၢင်မၼ်းၶႃႈ။ ႁၢင်ယၢဝ်းဢႆႈၶႃႈႁိုဝ် ၵုၵ်ႉတႄႉဢမ်ႇပေႃးယၢဝ်းၶႃႈႁိုဝ်။ ၵုၵ်ႉမၼ်းတႄႉ မီးထႅင်ႈတီႈၵေႃႈ ၶႃႈဢမ်ႇမွၵ်ႇၶႃႈယဝ်ႉ။ ႁၢင်တႄႉၵေႃႈ ၶႃႈမွၵ်ႇလႆႈယူႇၶႃႈ။ တူဝ်ၼၼ်ႉၶႃႈယဝ်ႉ ဢၼ်ၶႂ်ႈလႆႈၼၼ်ႉၼႆႉ ပေႃးလႆႈတႄႉ မွၵ်ႇၶႃႈ ၽၵ်းငႄႈၶႃႈၼႆႉ။ ႁၢႆႉ တူဝ်လႂ်ဢႃႈ မၼ်းၶွၵ်ႈလႂ်ဢႃႈ ၶိင်းလွႆ။ ၶွၵ်ႈတၢင်းႁွင်ႇႁႃႉ ၶွၵ်ႈတၢင်းတူၵ်းႁႃႉ ၶွၵ်ႈတၢင်းဢွၵ်ႇႁႃႉ ၶွၵ်ႈတၢင်းႁွင်ႇႁႃႉ ၶွၵ်ႈတၢင်းၸၢၼ်းၼၼ်ႉၼႆႉဢႃႈ။ မတ်ႉၶွၵ်ႈလႂ်ၶႃႈလႃႇ ဢၼ်လုင်းလွႆဢဝ်ႁၼ်ဝႆႉၼႆႉ။ တူဝ်မတ်ႉၼၼ်ႉ သိင်ႇၵျေးၶဝ်ၶႃႈ။ ဢေႃႈ ႁၢႆႉ ၸႂ်ႈဢႃႈ ၸႂ်ႈဢႃႈ ပေႃးၼၼ် ၵူၺ်းၵႃႈ လုင်းလွႆသထေး လုင်းလွႆၵႄႇထဝ်ႈဢဝ်ဝႆႉၼေႃႈ။ ၶႃႈတႄႉ ၶႃႈထဝ်ႈၶႃႈ။ လၢၼ်ၵဝ်ၶႃႈ လုၵ်ႈလဵင်ႉၵဝ်ၶႃႈ ယင်းၼုမ်ႇၶႃႈ ယင်းဢမ်ႇယူႇမိူဝ်းတူၺ်းတႄႉ ႁိူၼ်းႁဵင်းႁိူၼ်းၵဝ်ၶႃႈၼႆႉ လုၵ်ႈလဵင်ႉၵဝ်ၶႃႈ ဢၼ်ၶႃႈလႆႈၼႆႉ ဢႃႇယုၵတႃႇၶႃႈ။ တီႈၸေးမၼ်း မီးယၢင်ႇၵွႆးၵွႆးၶႃႈလႃႇ။ တွၼ်ႈတႃႇတေလဵင်ႉလုၵ်ႈလဵင်ႉမေးၼႆႉ မီးမိၼ်းၵႂၢႆးတူဝ်ၶႃႈဝႃႈ။ မီးယၢင်ႇၶႃႈၵေႃႈ မိၼ်းၵႂၢႆးတူဝ်ၶႃႈ။ ဢလူဝ်း တီႈၸေးမီးမိၼ်းၵႂၢႆးတူဝ် သမ်ႉမႃးၶႂ်ႈလႆႈမေးၼႆႁိုဝ်။ ထၢမ်လူး သူတွင်းၸႂ်လီႁႃႉ လုၵ်ႈလဵင်ႉဢႃႉ။ ၼၢႆးသထေးဝႃႈ တွင်းၸႂ်လီၼႆဝႃႈ ဢၼ်ပဵၼ်လုၵ်ႈလဵင်ႉ ပေႃႈၵႄႇႁဝ်းၼႆႉ ၼႆၶႃႈဝႃႈ။ လီၶႃႈ။ ဢၢႆႈၼႆႉၼႆႉ ဢမ်ႇပွင်ႇ ဢမ်ႇလႃႇ ဢမ်ႇဢႃႇၵႃႇၶႃႈ။ မဵတ်ႉတႃႇၽဵင်ႇဝႃႈ မဵတ်ႉတႃႇၽဵင်ႇၶႃႈယဝ်ႉ။ တေႃႇၵႂႃႇၶီႈယမ်ႉၼိုင်ႈၶႃႈယဝ်ႉ တွင်းၼင်ႇလီၼႆႉ ၼၢႆးသထေး။ ဢီႈသင်သူ လုၵ်ႈလဵင်ႉမၼ်းၼႆႉ ၸႂ်လီၼႃႇဝႃႈသူ၊ မဵတ်ႉတႃႇၵေႃႈၽဵင်ႇၼႃႇဝႃႈ၊ တေႃႇၵႂႃႇၶီႈယမ်ႉၼိုင်ႈဝႃႈ တေႃႇသူတေပဵၼ်လႆႈသူ။ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ၊ ပေႃးၶီႈၶႂ်ႈယမ်ႉၼိုင်ႈ ဢမ်ႇလဵဝ်ၶဝ်ၼႆႉ။ ၼႆႉၸႂ်လီၼႃႇဝႃႈ၊ လွင်ႈတၢင်းၸႂ်လီၼႆႉ ၸိူင်ႉၼႆၼႆၵႂႃႇ။ ပေႃးပၼ်ၵေႃႈပၼ် ၸႂ်ႈႁိုဝ်။ ၼႆႉတႄႉ တိၼ်မိုဝ်းသူလူး။ ပေႃးဝႃႈဢမ်ႇပၼ် မဵဝ်းၶဝ်ႁၼ်ၵၼ်ၼႆႉ ၶဝ်ၸင်ႇၸႂ်ႉမႃးထၢမ်သူဝႃႈ ပေႃးဝႃႈပၢၼ်မိူဝ်းၼႃႈမႃး မိူဝ်ႈၵႂႃႇၵေႃႈ ပေႃးမႃးသွင်ၵေႃႉ သမ်ႉၶႂ်ႈလဵင်ႉထႅင်ႈ။ မၼ်းယၢပ်ႇၸိူင်ႉၼႆ ပေႃးတၢၼ်ႇတေဝႃႈ မႄႈယိင်းတၢၼ်ႇတေဢဝ်ၽူဝ်လႄႈ ဢမ်ႇပႅတ်ႈၵၼ်ၵေႃႈလီယူႇ၊ ၵူၼ်းၸၢႆးတၢၼ်ႇတေဢဝ်မေးလႄႈ ဢမ်ႇၽိတ်းၵၼ်ၵေႃႈ ၸၢင်ႈလီယူႇ။ ၼၼ်ႉတႄႉ ဢမ်ႇလႅင်းၶႃႈ၊ ပၼ်ၵေႃႈပၼ်ၵႃႈ။ လုၵ်ႈႁဝ်းတႄႉတႄႉၵေႃႈ ဢမ်ႇၸႂ်ႈ၊ လၢၼ်ႁဝ်းတႄႉတႄႉၵေႃႈ ဢမ်ႇပဵၼ်၊ လၢၼ်ႁဝ်းတႄႉတႄႉၵေႃႈ ဢမ်ႇၸိုဝ်ႈလူင်။ ႁဝ်းၵႂႃႇၵဵပ်းဢဝ်မႃးလဵင်ႉလႆႈ 11 ပီၵူၺ်းၼင်ႇ တင်းႁိုင်မၼ်း။ မိူဝ်ႈဢဝ်မႃး 6 ၶူပ်ႇ မႃးဢဝ်လဵင်ႉလႆႈ 11 ပီယဝ်ႉ၊ ဢသၢၵ်ႈလႆႈ 17 မႃးႁဵတ်းၵၢၼ်ႁိူၼ်းႁဝ်း ၵွင်တၢၼ်ႇပီႇယူႇ၊ မၼ်းၵိၼ်ၼိုင်ႈတၢၵ်ႇၵေႃႈ ႁဵတ်းၼိုင်ႈတၢၵ်ႇၵွင်ပီႇယူႇ၊ မၼ်းၵိၼ်ၼိုင်ႈတၢၵ်ႇ ႁဵတ်းၼိုင်ႈပွၵ်ႈၵွင်တၢၼ်ႇပီႇယူႇ။ ၸၢင်ႈပဵၼ် ၶႂ်ႈႁူႉၼႃႇယဝ်ႉဝႃႈ ၽၵ်းၵႃႈမဵဝ်းၼၼ်ႉ ပၼ်ယဝ်ႉ ပၼ်ယဝ်ႉ ပၼ်ယဝ်ႉ။ ၼၢႆးသထေးပၼ်ၶႃႈဝႃႈ လၢတ်ႈပၼ်ၶႃႈလႃႈ ၽၵ်းၼႆႉ ၽၵ်းၶႃႈ။ ဢေႃႈ မႄႈယိင်းၼႆႉတႄႉ ၽၵ်းၼႆႉ လႅၵ်ႈဢဝ်ႁႃႉၼေႃႈ။ ၸႂ်ႈႁိုဝ် ထူဝ်းလႅၵ်ႈမၢတ်ႈႁိုဝ်။ ဢမ်ႇထူဝ်း ဢမ်ႇထူဝ်း ဢမ်ႇပဵင်း ဢမ်ႇပဵင်း၊ ႁဝ်းဝႃႈတႄႉၵေႃႈ ႁဝ်းပၼ်ႁူႉတႄႉသႄႉ။ ဢေႃႈ ၽၵ်းၼႆႉၼႆႉ မၼ်းပေႃးၶိုၵ်ႉဢေႃႈၶႃႈ။ ဢေႃႈၶႃႈ ၶိင်းမႃးၶမ်ၼႆႉ ပဵၼ်ၽၵ်းပိုၵ်ႉၶႃႈ။ ပဵၼ်ၽၵ်းပိုၵ်ႉၶႃႈ။ ပဵၼ်ႁူဝ်ၽၵ်းပိုၵ်ႉၵႅင်ၶႃႈ။ ၸိုဝ်ႈဝႃႈ ဢမ်ႇငႄႈၶႃႈလႃႈ။ မၼ်းငႄႈ ၸင်ႇဝႃႈ ပိုၵ်ႉဢဝ်ၼၼ်ႉၶႃႈယဝ်ႉ။ ပေႃးမၼ်းငႄႈ ၸင်ႇပိုၵ်ႉဢဝ်ၶႃႈ။ ဝူဝ်းဢမ်ႇငႄႈၵေႃႈ ပိုၵ်ႉၶႃႈ။ ၵႂၢႆးဢမ်ႇငႄႈၵေႃႈ ပိုၵ်ႉၶႃႈ။ မႄႈယိင်းဢမ်ႇငႄႈၵေႃႈ ပဵၼ်ပိုၵ်ႉၶႃႈ။ သုမ်းယဝ်ႉ သုမ်းယဝ်ႉ ၶႄႉသထေးႁႃ သုမ်းလီလီယဝ်ႉ ၵမ်းၼႆႉ။ ၼႂ်းသူၼ်ႁႃး တၢင်းႁွင်ႇ ၸွင်ႇပဵၼ်ၽၵ်းပိုၵ်ႉ တၢင်းသူၼ်ၼေႃႈ ၸိုဝ်ႈႁၢမ်းၶုၵ်းၸႂ်လႆႈ ၸိုဝ်ႈႁၢမ်းၶုၵ်းၸႂ်လႆႈ။ ၼေႃႈ သူၼေႃႈ ၶိုၵ်ႉဝႃႈၶိုၵ်ႉ ၽိူဝ်ႇမႃးသုမ်းၽၵ်းပိုၵ်ႉၵေႃႈ ၽၵ်းငႄႈဝႃႈၼႆ။ ၽၵ်းငႄႈၼၼ်ႉၶႃႈၼႃႇ မၼ်းၽၵ်းပိုၵ်ႉၶႃႈ။ ဢေႃႈ ၼေႃႈ ၽၵ်းငႄႈၼၼ်ႉ ၽၵ်းပိုၵ်ႉ။ ဢဝ်မိူဝ်းၶႃႈလႃႈ ဢဝ်မိူဝ်းၶႃႈလႃႈ ဢဝ်မိူဝ်းၶႃႈလႃႈ။ ဢေႃႈ မီးၼႄႇမီးၵိူဝ် မီးႁေႃမီးၸွင်ႇ တွတ်ႇလႆႈၶႃႈ။ ဢဝ်ၵႂၢမ်းတွတ်ႇႁႃၵၼ်ၵေႃႈလႆႈၶႃႈယဝ်ႉ။ ထႃႈဝႃႈၼႆဝႃႈ ၵိူဝ်ႁဝ်းၶႃႈလႆႈမီးၵိၼ်ပေႃးလိူဝ် ၵိူဝ်ၵိၼ်ပေႃးဢမ်ႇသဵင်ႈၶႃႈယဝ်ႉ။ သထေးလူင် ဢဝ်မိူဝ်းၶႃႈလႃႈ။ ယွၼ်းၼေႃႈ ယွၼ်းႁႂ်ႈၼႆ ယွၼ်းဢဝ်မိူဝ်းယဝ်ႉၶႃႈၼေႃႈ။ ဢဝ်မိူဝ်းၶႃႈလႃႈ။ ၵေႃႉၶႂ်ႈလႆႈၵေႃႈ ပႂ်ႉမွင်းဢႆႈၼေႃႈ၊ ၵေႃႉၶႂ်ႈလႆႈၵေႃႈ ၶႂ်ႈမိူဝ်းႁႂ်ႈဢေႈ၊ ၶႃႈမိူဝ်းၼႃႇၼေႃႈ။ ဢေႃႈ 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 ႁဵတ်းဢၼ်ၸူဝ်းမိူဝ်းၶႃႈလႃႈ။ လူင်းၵႂႃႇတႄႉယဝ်ႉ။ ႁိူၺ်း လၢၼ်ၼၢင်းဢႃႈ။ ဢေႃႈ။ လပ်းယဝ်ႉႁႃႉ လုင်း။ ဢေႃႈ လပ်းၵေႃႈလပ်းယဝ်ႉ ၶိုၼ်းတိုၼ်ႇယဝ်ႉၶႃႈ ပေႃႈလုင်းဢိူၺ်း။ တူပ်းၶူဝ်းလႄႈ ပၢႆႈၼႃႇလုင်း၊ တူပ်းၶူဝ်းလႄႈ ပၢႆႈၼႃႇလုင်းဝႃႈ။ ပၢႆႈႁၢင်ႈၶႃႈ။ ပၢႆႈဢိူဝ်ႈ။ ၼမ်ႉဢမ်ႇၶုၼ်ႇ ၸိုင်ဝႃႈ ပႃႈမႄႈမူင်းမဝ်း မိူင်းဢုင်ႇသုၵ်းဢွၼ်ႇၵဝ်ႇ တေတူပ်းၶူဝ်းၽႂ်ႁဵတ်းသင်ၶႃႈ၊ တေတူပ်းၶူဝ်းပႃႈႁဵတ်းသင်။ ၼမ်ႉဢမ်ႇၶုၼ်ႇ ပႃႈၶႂ်ႈမဝ်းၵေႃႈ တေမဝ်းၵႂႃႇ၊ မိူင်းဢုင်ႇသုၵ်းဢွၼ်ႇၵဝ်ႇ တူပ်းၶူဝ်းပၢႆႈၸွမ်းၵဝ် ပိူၼ်ႈဢဝ်ၵဝ် တေဢဝ်မႃးလႄႈ မႃးလႄႈ ႁဵတ်းတႄႉလႄႈ။ တူပ်းၶူဝ်း ယိၼ်းယွၼ်းၼင်ႇၶႃႈၼႆ ပေႃႈလုင်း။ ၵဝ်ယွၼ်းလူင်းမႃးယဝ်ႉ ယွၼ်းလူင်းမႃးယဝ်ႉၼႆ ယွၼ်းလႆႈယဝ်ႉယဝ်ႉ။ ဢေႃႈ ယွၼ်းထႅင်ႈၶႃႈယူႇ။ ၵမ်းၵႂႃႇယွၼ်းၵႂႃႇ ႁႂ်ႈဢၢႆမႃးယွၼ်းဢဝ်ၵႂႃႇ။ ၸႃႉပဵၼ်သင်ဢႃႈ။ ဢေႃႈ ပၼ်ဢၶႂၢင်ႉလီလီ ၸႂ်လမ်ႁဝ်းၶႃႈယူႇ။ ၸႂ်လမ်သင် ၸႂ်လမ်သင် မႃး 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 မိူဝ်းၵမ်းလဵဝ်။ ပတ်ႉဢွၵ်ႇမႃးမႄႈ။ ဢၢႆႈၼွႆႉ။ ဢေႃႈ။ မႃးလပ်းႁႃႉ။ လပ်းမိုၼ်း လပ်းမိုၼ်းၶႃႈ တင်းၶိုၼ်းၼႆႉ လိုမ်းတူဝ်ၶႃႈ။ ႁိူဝ်ႉ။ ဢီႈသင်ၶႃႈ။ မႃးဢဝ်လႄႈ။ ဢဝ်ဢီႈသင်ၶႃႈ။ ဢဝ်သႅင်ဢႃႈ မွၵ်ႈၵေႃႈ။ သႅင်ဢီႈသင်ၶႃႈ။ သႅင်မူႇတူႇလႃႇဢိူဝ်ႈ။ သႅင်မူႇတူႇလႃႇၶႃႈၼႆ။ ဢမ်ႇဢဝ်ၶႃႈ။ မႃးဢဝ်တႄႉႁႃႉ။ ဢဝ်ဢီႈသင်ၶႃႈ။ သႅင်ၸၢႆးၶႃႈဢိူဝ်ႈ။ ဢမ်ႇဢဝ်ၶႃႈ။ မႃးဢဝ်တႄႉတႄႉႁႃႉ။ ဢဝ်ဢီႈသင်ၶႃႈ။ သႅင်လုၵ်ႈသႅင်မေး။ ဢူဝ်း ဢဝ်ၶႃႈ ဢဝ်ၶႃႈ ဢဝ်ၶႃႈ။ ၵၢၼ်ၵိၼ်ဢွၵ်ႇမႃးမႃးႁေ။ ဢၢႆႈ ၵဝ်ပၼ်မႂ်းမိူဝ်ႈၵႆႈႁႅင်း မႂ်းဢမ်ႇဢဝ်။ ဢၼ်လႂ်ၶႃႈ။ မိူဝ်ႈၵဝ်ဝႃႈ သႅင်မႃးလူႇလႃႇ မႂ်းဢမ်ႇဢဝ်လႃႇ။ ၼႆႉၸိုင် ပႆႇဢဝ်သမ်ႉ ဝႃႈလူႇလႃႇၶႃႈ ၸင်ႇဢဝ်ဢီႈသင်ၶႃႈ။ မိူဝ်ႈၵဝ်ဝႃႈ သႅင်ၸၢႆးၶႃႈလူး။ သႅင်ၸၢႆးၶႃႈၵေႃႈ မၼ်းသမ်ႉသုင်ႁႂ်ႈၶႃႈၶႃႈယူႇ၊ မၼ်းမူၼ်ႉ ပဵၼ်တီႈၶႃႈမူၼ်ႉ ၶႃႈမူၼ်ႉဢွၵ်ႇဢဝ်ၶႃႈယူႇ။ ၵူဝ်မႃးၶီႇၶေႃးၶႃႈ ဢဝ်ၶႃႈ ဢဝ်ၶႃႈ။ ဢၼ်ၸဝ်ႈဝႃႈ သႅင်လုၵ်ႈသႅင်မေးၼႆႉ ဢဝ်ၶႃႈ။ ဢဝ်လႄႈ ဢဝ်လႄႈ။ ဢဝ် ပီႈပေႃႈလဵင်ႉႁဝ်းၼႆႉၶႃႈၼေႃႈ၊ ႁဝ်းပေႃးပဵၼ်ႁိူၼ်းပဵၼ်ယေး၊ ၼၢင်းၵေႃႈပဵၼ်မေး ပီႈၵေႃႈပဵၼ်ၽူဝ်၊ ႁဝ်းပေႃးသူးၼူၵႂႃႇဝၼ်းတႃႇမိူဝ်းၼႃႈ ထႃႈၶၢဝ်းပၢႆသေၵမ်းတီႈၶႃႈၼေႃႈ။ လီယဝ်ႉ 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 လီယဝ်ႉ။ ဢဝ်ၶိုၼ်းငိုၼ်းမိူဝ်းပႅတ်ႈဢဝ်ႁေး။ ၵမ်းၶိုၼ်း ယူႇႁိူၼ်းမိူဝ်းမႄႈဢမ်ႇထၢမ်ဢႃႈ၊ ၸွင်ႇလႆႈႁိုဝ် ၶီႈလႆႈ။ လႆႈ မႂ်းၶႂ်ႈဢမ်ႇတၢႆလႃႈ။ သူၵေႃႈလႆႈဢႃႈ၊ လုၵ်ႈလဵင်ႉႁႃႉ ၵေႃႈဝႃႈ။ လႆႈၽႅဝ်မၼ်းတႄႉ။ ၼၼ်ႉလႆႈဝႃႈ ပိူၼ်ႈတႃႇထၢမ်သူလႄႈ မႂ်းၶႂ်ႈတၢႆ မႂ်းၶႂ်ႈဢမ်ႇတၢႆဝႃႈ ပီႈၵေႃႈ။ ၵေႃႈမိူဝ်ႈၵႆႈၵေႃႈဝႃႈ ၵဝ်ၵူဝ်ဢမ်ႇလႆႈ ႁိုဝ်တေလႆႈ ၵဝ်ယင်းမီးယူႇ သူၶႂ်ႈမႃးလႆႈလႃႈ။ ၵမ်းသိုပ်ႇၵမ်းၵေႃႈဢမ်ႇလိုမ်းလူး။ ၵွႆးၵေႃႈဢမ်ႇလႆႈတွပ်ႇဝၼ်းပိူၼ်ႈၼႃႇ ဢေႈ ထဝ်ႈၵေႃႈဢမ်ႇထဝ်ႈပႅတ်ႈလၢႆ။ ပေႃးထဝ်ႈပႅတ်ႈလၢႆ မီးလွင်ႈႁင် ထဝ်ႈလႆႈၶွၼ်ႇၼႆၼႃႇ မႂ်းၵေႃႈ။ ၸူဝ်ႈ ဢဝ်မဵၼ်ႈၶိုၼ်ႈမိူဝ်းမႃး ယဝ်ႉ ၵမ်းၼႆႉ ၶုၼ်လႄႇမၢင်သႃႇပႃး ဢၼ်မီးမေးၵေႃႈ လႆႈတင်းၵဝ်ႈၽူမ်သေယွႆႉယွၼ်ႇယဝ်ႉ။ ၵမ်းၼႆႉ ၶိုၼ်းၼႃႈထူပ်းမႅၼ်ႈ ၶိုၼ်းၼႃႈထူပ်းမႅၼ်ႈ သဵတ်ႈၸႃႇၸဝ်ႈပၢၼ်ၵွၼ်ႇ ႁိုဝ်ၸၢင်ႈတိင်ႇလွႆတူဝ် တိတ်းတွႆႇၼွႆႉ။ လွင်ႈၵေႃႈ ၸုင်ဢဝ်ၶိုၼ်း မိူဝ်ႈမၼ်းၼင်ႇဝႆႉ ၼွင်ႉယိင်း ဢေႃႈ ၼွင်ႉယိင်း ယၢမ်ႈမီးၽူဝ်ပီႈ မီးႁႄႉပွၵ်ႈၶႃႈပီႈဢိူၺ်း။ ၵူၺ်းၵႃႈ ပီႈမီးၵႂၢမ်းသွင်သၢမ်ၶေႃႈ ပီႈတေလၢတ်ႈၼႄသၽေႃးၼွင်ႉ ၸွင်ႇတေထွမ်ႇၵႂၢမ်းပီႈ။ ဢေႃႈ ထွမ်ႇဢေႃႈ ထွမ်ႇဢေႃႈ။ ပေႃးဢမ်ႇထွမ်ႇၵႂၢမ်းပီႈ ႁဝ်းတေထွမ်ႇၵႂၢမ်းၽႂ်ၶႃႈ။ တင်းၸႂ်တင်းတူဝ် ထုၵ်ႇတီႈမႃးဢဝ်ပီႈႁဵတ်းၽူဝ်ၶႃႈ ယိင်ႈတိုၵ်ႉၵႂႃႇဝၢင်းတႂ်ႈသူသဵင်ႈသဵင်ႈ ၶႃႈယဝ်ႉ လၢတ်ႈဝၼ်းၶႃႈလူး။ ၵၢၼ်ၼၢင်းယိင်းၼႆႉ ပီႈဝႃႈ ၵၢၼ်ၼၢင်းယိင်းၼႆႉ ႁဵတ်းၼင်ႇမႅဝ်း သူယႃႇပေႁဵတ်းၼင်ႇမႅဝ်းၼႃႇ၊ ႁဵတ်းၼင်ႇၵႆႇ ယႃႇပေႁဵတ်းၼင်ႇၵႆႇၼႃႇ၊ ႁဵတ်းၼင်ႇမႃ သူယႃႇပေႁဵတ်းၼင်ႇမႃၼႃႇ။ ပီႈဝႃႈ ၸဵၼ်ၸႃးလီလီ ပီႈ။ ဢေႃႈ ၸဵၼ်ၸႃးတႄႉ ၸဵၼ်ၸႃးၶႃႈ ပီႈ။ ပီႈလၢတ်ႈၵေႃႈ ၶႃႈယင်းဢမ်ႇႁူႉၶႃႈယိူင်ႈ။ ႁဵတ်းၼင်ႇမႅဝ်းဢႃႈ ယႃႇပေႁဵတ်းၼင်ႇမႅဝ်းဢႃႈ ပဵၼ်ဢီႈသင်ၶႃႈလႃႇ။ ႁဵတ်းၼင်ႇမႃ ယႃႇႁဵတ်းၼင်ႇမႃ ဢီႈသင်ၶႃႈလႃႇ။ ႁဵတ်းၼင်ႇၵႆႇ ယႃႇႁဵတ်းၼင်ႇၵႆႇ ဢီႈသင်ၶႃႈလႃႇ ပီႈဢိူၺ်း ၶႃႈဢမ်ႇႁူႉ။ ဢေႃႈ ပေႃးပႆႇႁူႉ ပီႈတေလၢတ်ႈ ပီႈ။ ႁဵတ်းၼင်ႇမႃ ယႃႇႁဵတ်းၼင်ႇမႃ။ ပေႃးဝႃႈၼႆၸိုင် ႁိူၼ်းႁဝ်းၼႆႉ ႁႂ်ႈလႆႈၵႆႉပတ်း မိူၼ်ၸိူင်ႉႁၢင်မႃ ၵႃႈၵႆ ၵႃႈၵႆ၊ ယႃႇပေပၼ်မၼ်းႁူၵ်ႉ။ ပဵၼ်မႃ ႁႂ်ႈလႆႈၸွင်ႁိူၼ်း၊ ပဵၼ်မႃႁႂ်ႈလႆႈၶႅၼ်ႁိူၼ်း၊ ယႃႇပေႁဵတ်းၼင်ႇမႃ၊ ယႃႇပေၵႂႃႇႁဝ်ႇႁိူၼ်းပိူၼ်ႈ၊ ယႃႇပေၵႂႃႇၵႅတ်ႇၶႄႁိူၼ်းပိူၼ်ႈ၊ ယႃႇပေယႃႉယႃႉၵႂႃႇႁိူၼ်းပိူၼ်ႈ၊ ၵမ်းၵမ်းယႃႇၵႂႃႇႁိူၼ်းႁွင်ႇ၊ ယႃႇၵမ်းၵႂႃႇယႃႇလႅၼ်ႈၵႂႃႇ ယႃႇပေၵႂႃႇယႃႇႁဝ်ႇႁိူၼ်းၸၢၼ်း။ ပေႃးႁဵတ်းၸွမ်းၼင်ႇမႃ မႄႈၼွင်ႉလူမ်းယၢၼ်းတႄႉ ဢမ်ႇပဵၼ် ဢမ်ႇပဵၼ်။ ႁဵတ်းမႃၵေႃႈ မိူဝ်ႈယႃႇႁဵတ်းၼင်ႇမႃ၊ ႁဵတ်းၸိူင်ႉမႃတွင်းႁိူၼ်း၊ ႁဵတ်းၼင်ႇမႃတွင်းၸဝ်ႈတွင်းၽူဝ်။ ပေႃးၽူဝ်ၶိူၼ်းမႃးၵေႃႈ ႁပ်ႉထူင်ပႃး ႁဵတ်းၸိူင်ႉၼႆ ဢိူဝ်ႈ ၼၢင်းဢိူၺ်းပီႈ။ မႃၼႃမၢင်တူဝ်ၼႆႉ မၼ်းတွင်းႁိူၼ်း၊ မၼ်းၵႂႃႇၵူႈတၵ်းၵူႈတီႈ ၼႆ ဢိူဝ်ႈ ၼၢင်းဢိူၺ်းပီႈ ယႃႇပေႁဵတ်းၼင်ႇမႃ ဝႃႈၼၼ် ယႃႇပေႁဵတ်းၼင်ႇမႃ မႃလိုမ်းႁိူၼ်း၊ ႁႂ်ႈႁဵတ်းၼင်ႇမႃတွင်းႁိူၼ်း ဢိူဝ်ႈ။ ဢေႃႈ ၸူမ်းၶႃႈယဝ်ႉ။ ႁဵတ်းၼင်ႇၵႆမႃး ႁဵတ်းၼင်ႇၵႆၶႃႈလူး။ ႁဵတ်းၼင်ႇၵႆၼႆႉ ယႃႇၼွၼ်းၸဝ်ႉ၊ ႁႂ်ႈလုၵ်ႉၸဝ်ႉ၊ ႁႂ်ႈၵႆႉၵႆႉ။ ၵႆႇၼႆႉ တူဝ်လဵၵ်ႉၵိၼ်ၵေႃႈ တူဝ်လဵၵ်ႉၶႄႇ၊ တူဝ်ယႂ်ႇၵိၼ်ၵေႃႈ တူဝ်ယႂ်ႇၶႄႇ။ ဢမ်ႇလိူဝ်ႁေ ၶဝ်ယူႇၼႂ်းပဵတ်ႈၶဝ်ႈသၢၼ် ၶဝ်ယင်းၶႄႇႁေလႆႈၵိၼ်။ သၵ်းၵိၼ်မဵတ်ႉလႂ် တေႁႂ်ႈပိူင်ႈၶဝ်ဢမ်ႇပိူင်ႈ။ ၵွပ်ႈၼႆလႄႈ ဢဝ်တၢင်းၵႆႉၶဝ်ဝႃႈ ၶဝ်ၵႆႉ ၵူၼ်းႁဝ်းၼႆႉ ပေႃးၵႆႉ ဢမ်ႇဢိုပ်းၵိၼ်ၼၢင်းဢိူၺ်း ပီႈဝႃႈ။ ႁဵတ်းၼင်ႇၵႆႇ ႁႂ်ႈလႆႈၵႆႉ၊ ယႃႇပေႁဵတ်းၼင်ႇၵႆႇ ယႃႇပေၼွၼ်းၸဝ်ႉ။ ၼႆႉ ယႃႇပေၵိၼ်မူင်ႈၵိၼ်မႅင်းၼႃႈ။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်းလူး။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်း ဝႃႈၸမ်ႉ ဢိၼ်ႇတြေႇသမႃႇထိ လွင်ႈၵႂႃႇလွင်ႈပႆ ႁႂ်ႈမိူၼ်မႅဝ်း။ ပႆယွမ်ႇယွမ်ႇ ပႆယႅမ်ႇယႅမ်ႇ ၵႂႃႇတႅမ်ႇတႅမ်ႇ ၵႂႃႇပၢၵ်ႇၼႃႈမႃးတႃ ၽူႈထဝ်ႈၽူႈၵႄႇ ႁႂ်ႈမိူၼ်မႅဝ်း။ ႁိူၼ်းႁဝ်းၼႆႉ ဢဝ်ၵႅပ်ႈႁဵတ်းၵၢင်ႈ ၵွႆးပႆၵွႆးယၢင်ႈ မၼ်းၸင်ႇဢၢပ်ႈပဵၼ်ၼၢင်းယိင်း။ ပေႃးဢဝ်ၵၢင်ႈႁဵတ်းၵႅပ်ႈ မၼ်းလႅပ်ႈၼၢင်းယိင်း ဝႅၼ်ၶူဝ်းဝႅၼ်ၶႃႈ မၼ်းၸႃႉၵႃႈႁိုဝ်။ ၼႂ်းလေႃးၵၵၢၼ်သၢမ်ပႃးၼႆႉ မုၼ်ၸဝ်ႈမဵဝ်းၼိုင်ႈ ဢမ်ႇလီပႆၵွႆး၊ ၶုၼ်မဵဝ်းၼိုင်ႈ ဢမ်ႇလီပႆၵွႆး၊ ၼၢင်းယိင်းဢွၼ်ႇၵေႃႉၼိုင်ႈ ဢမ်ႇလီၵႂႃႇလႄႇၵွႆး။ ၼႆႉၵေႃႈ တွင်းလီလီ။ မႅဝ်းတူဝ်ၼိုင်ႈ ပေႃးသူႁဵတ်းတိင်ႉၼင်ႇတူဝ်မႅဝ်း ပေႃးၼႆ ဢမ်ႇၸႂ်ႈ။ ယႃႇပေႁဵတ်းတူဝ်မႅဝ်းၵေႃႈ ဢမ်ႇၸႂ်ႈ။ မႅဝ်းၼႆႉ ၽႂ်ၶိုၼ်ႈႁိူၼ်းမႃးၵေႃႈ ၽႂ်ႁွပ်ႇၵေႃႈ ဢမ်ႇၶူပ်းၽႂ်။ ပေႃးသူသမ်ႉဝႃႈ ႁိုဝ် ႁဵတ်းၼင်ႇမႅဝ်းဢိူဝ်ႈ၊ ၽႂ်ၶိုၼ်ႈႁိူၼ်းမႃးၵေႃႈ ပၼ်ႁွပ်ႇႁႂ်ႈတၵ်းၼႆ ႁဝ်းသမ်ႉဢမ်ႇၽွမ်ႉ။ ဢၼ်ႁဝ်းဢမ်ႇၽွမ်ႉၼႆ ၸိူင်ႉၼႆ ဢိူဝ်ႈ ၼၢင်းဢိူၺ်း ပီႈဝႃႈ။ မႅဝ်းၼႆႉ မၼ်းမိုတ်ႈၵူႈၵေႃႉ၊ မၼ်းၶူပ်းၽႂ် ၽႂ်ႁွပ်ႇႁႂ်ႈတၵ်း ၵွင်ၼွၼ်းတိၵ်းတိၵ်း။ ပေႃးသူသမ်ႉဝႃႈ ၵေႃႈႁဝ်းႁဵတ်းၸိူင်ႉမႅဝ်းဢိူဝ်ႈ သူၼႆၵေႃႈ ႁၼ်ၽႂ်ၶိုၼ်ႈမႃး ၼွၼ်းတၵ်းလႆႈ တိၵ်းတိၵ်း ႁဝ်းဢမ်ႇၽွမ်ႉၵေႃႈၼႃႇ။ လွင်ႈၵၢၼ်လွင်ႈပႆၼႆႉ ႁႂ်ႈမိူၼ်မႅဝ်းဢိူဝ်ႈ၊ ဢႃႇယုဢသၢၵ်ႈ ႁႂ်ႈမိူၼ်မႅဝ်းဢိူဝ်ႈ။ ၼၢင်းဢိူၺ်း ပီႈဝႃႈ ၵွႆးၵႃႈ ပေႃးလႆႈမိုတ်ႈမိုဝ်းပိူၼ်ႈၵူႈၵေႃႉ ၸိူင်ႉမႅဝ်း သမ်ႉဢမ်ႇၽွမ်ႉၵေႃႈၼႃႇ။ တွင်းႁိုဝ် တွင်းဝႃႈ တွင်းယဝ်ႉ ၵႂၢမ်းလီ ၵႂၢမ်းၵႂၢင်ႈ ၵႂၢမ်းသွၼ်သွင်ႇႁူ ၵႂၢမ်းဢၼ်ဢီးလူၸႂ်ၵၼ် ၼႄပၼ်ၼၢင်းမေး ၵၢၼ်ႁိူၼ်းၵၢၼ်ယေး ၸွႆႈသႅင်ႇဢေးၵျူဝ်းၵႂႃႇ ယႃႇပေမႆႈၸႂ်ၶႃႈ ယႃႇပေမႆႈၸႂ်ၶႃႈ။ ႁဵတ်းၼင်ႇသုၼၵ်ႉၶႃႇ ယႃႇယိူင်ႈသုၼၵ်ႉၶႃႇ ၵဝ်ၶႃႈၼၢင်းတွင်း ႁဵတ်းၼင်ႇၵႆ ယႃႇပေႁဵတ်းၼင်ႇၵႆၵေႃႈလႆႈ လွင်ႈသဵတ်ႈၸႃႇသူၼွင်ႉ ယင်းပိုင်ႈလိုမ်းယဝ်ႉ။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်း တၢင်ႇၸႂ်ၼႂ်းၶေႃးႁဝ်း ၼၢင်းၵႅၼ်ႇဢိုမ်ႇတိုမ်းလႄႈ မၼ်းဝႃႈမၼ်းၶႃႈယဝ်ႉ။ ၼႆႉ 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 သမ်ႉမီးၶႅင်ႈၶွင်ႇပႆႇသဵင်ႈလီ။ မဵဝ်းမႄႈယိင်းၼႆႉ ၼၢင်းၶႂ်ႈႁူႉ သူသမ်ႉမႃးယူႇလူၺ်ႈႁဝ်း ႁဝ်းသမ်ႉပဵၼ်ၵူၼ်းၽၢၼ် ႁဵတ်းၵိၼ်လႄႈ ၵၢၼ်လဵင်ႉမဵၼ်ၵႂၢႆး။ ဢၼ်ၼႆႉ ပေႃးသူသမ်ႉၵႂႃႇႁၼ်ၵူၼ်းၸၢႆးတၢင်ႇၵေႃႉ ပိူၼ်ႈႁၢင်ႈပိူၼ်ႈၶျေႃႉ ငိုၼ်းပိူၼ်ႈၵေႃႈၼမ် ၶမ်းပိူၼ်ႈၵေႃႈယႂ်ႇ ပေႃးသူသမ်ႉၵႂႃႇၸႂ်မႂ်ႇၸိူင်ႉၼၼ်တႄႉ ဢမ်ႇပဵၼ်။ မႄႈယိင်းၼႆႉ ၵၼ်ႉတႃလမ်ႁၼ်ငိုၼ်းၽိူၵ်ႇ တႃလိူင်ႇႁၼ်ၶမ်းလိူင် မၼ်းပဵၼ်ပိူင်ၼၢင်းဢိူဝ်ႈ ႁူႉႁဝ်းၽၢၼ်ဢိူဝ်ႈပီႈ။ ၽူဝ်သူသမ်ႉပဵၼ်ႁဝ်း ဢၼ်ၵဝ်းသူသမ်ႉၵႂႃႇၵဝ်းပိူၼ်ႈ ၼႆႉၵေႃႈဢမ်ႇလီ။ မႄႈယိင်းၵမ်ႈၽွင်ႈသမ်ႉလႄႈဝႃႈ ပေႃးဢဝ်ပူႇ ဢမ်ႇမီးမၢၵ်ႇမူႇၼႃႇ မၼ်းၼူဝ်၊ ပေႃးဢဝ်ၽူဝ် ပေႃးဢမ်ႇမီးၸူႉ မၼ်းပျေႃႇ၊ ပေႃးတေႁဵတ်းဢၼ်ၼႆႉ မၼ်းသၢင်ႇတေႃႇ ႁိူၼ်းႁဝ်းၼႆႉ ယုင်ႈၵမ်းလဵဝ် ယုင်ႈၵမ်းလဵဝ်ပီႈ မၼ်းသႂ်ႇ။ ၵွႆးၵႃႈ ပေႃးသူၶႂ်ႈလႆႈၽူဝ်ထႅင်ႈတၢင်ႇၵေႃႉၵေႃႈ လၢတ်ႈပၼ်ႁဝ်းလီလီ၊ ႁဝ်းၼႆႉ မေႃပေႃႉမေႃႁႅမ်ပီႈဝႃႈ။ သူဢိူဝ်ႈၼႆႉ ၼမ်ႉယၢတ်ႇမၢၵ်ႇမႆႉၼႆႉ ပိူၼ်ႈမႃးႁိမ်မေးသူၵႂႃႇ သူတေပၼ်ၼႆႉ ႁဝ်းပၼ်ၵမ်းလဵဝ်။ မေးသူဢူႈသူၵေႃႈ ဢမ်ႇလၢတ်ႈႁႂ်ႈဢဝ်သူတေႃႇတဝ်ႈတေႃႇတၢႆ၊ ၽီၵေႃႈ ဢမ်ႇၸၢင်ႈပိၵ်ႉဝႆႉပၼ်ႁဝ်း ဢဝ်သူတေႃႇထဝ်ႈတေႃႇတၢႆ။ ပီႈၼွင်ႉတင်းလၢႆၵေႃႈ ဢမ်ႇလၢတ်ႈပၼ်သူ ႁႂ်ႈသူဢဝ်ႁဝ်းတေႃႇထဝ်ႈတေႃႇတၢႆ။ ၵေႃႉလႂ်ၵိူတ်ႇမႃးၼၼ်ႉလႄႈ ပၼ်ဢၢႆႈၼႆႉႁိုင်တေႃႇထဝ်ႈ ဢဝ်ဢၢႆႈၼႆႉတေႃႇတၢႆ ၽွမ်ႉဝႆႉၵေႃႈ ဢဝ်ဢီႈၼႆႉတေႃႇထဝ်ႈ ဢဝ်ဢီႈၼႆႉတေႃႇတၢႆ ၽွမ်ႉလၢတ်ႈႁႂ်ႈပွၵ်ႈ။ ၼႆတႄႉ ႁၵ်ႉၵၼ်ယႂ်ႇၵႅပ်ႉယႂ်ႇၵမ်းၵေႃႈလီယဝ်ႉ၊ ႁၵ်ႉၵၼ်တေႃႇသူႈတေႃႇပၢၼ်ၵေႃႈလီယဝ်ႉ၊ ၽၢၼ်တေႃႇၽၢၼ်ႁၵ်ႉၵၼ် ၼႃႇ ၸၢင်ႈႁဵတ်းႁိုဝ်။ ပေႃးမိူၼ်တေႁၵ်ႉၵၼ်ၵေႃႈ ပေႃးမိူၼ်တေႁၵ်ႉ 3 ပီ 7 ပီ မႃး 3 ဝၼ်း 7 ဝၼ်းဝႃႈ ပေႃးမၼ်းမိူၼ်တေဢမ်ႇလီ ပေႃးၼႆၸိုင် သူလၢတ်ႈႁဝ်းၵမ်းလဵဝ်လႃႈ။ ဢၼ်ပီႈတႄႉ ဝႆႉၸႂ်ႁၵ်ႉၼွင်ႉၵေႃႉလဵဝ်ၵွႆး၊ ဢၼ်သူတႄႉ ၵူၼ်းတၢင်းပွႆးယူႇ သူႁၵ်ႉတင်းသဵင်ႈ၊ ႁဝ်းၼႆႉတႄႉ ဢမ်ႇၸၢင်ႈဝႃႈၼၢင်းဢိူၺ်း ႁၵ်ႉသူယဝ်ႉ။ ပီႈ ပီႈၸွမ်းၼင်ႇပီႈလၢတ်ႈ ၶႃႈၵေႃႈတွင်းမႃးလႆႈယုမ်ႇယမ်ၵႂၢမ်းယဝ်ႉ။ ဢၼ်ဝႃႈ တီႈဢဝ်ၼႃႈႁိူၼ်းၼႃႈယေး ၶုၼ်ႁဝ်း ၵႅၼ်ႇၵွႆႁၢမ်း ၼႂ်းၼွမ်းသူးတွင်း သေပွၵ်ႈသေပွၵ်ႈ သေၽဝ်ၶႃႈ သေၽဝ်သေပွၵ်ႈၶႃႈ။ ႁဝ်းတႄႉ ၼမ်ႉထူမ်ႈပၼ် လူမ်းထူမ်ႈပၼ်ဝႆႉၼႃႇ လမ်းလႆပၼ်ႁႂ်ႈမၼ်းၵွင်ႈ ႁၵ်ႉၶုၼ်ပီႈ မိူၼ်ၼင်ႇလုၵ်ႈလဝ်ႈလုၵ်ႈသဝ် မိူင်းမႅင်းမဵဝ်း တႃႇတေဝႃႈ ဢုပ်ႇတၢင်ႇၵေႃႉၵဝ်ၵေႃႉၼႆႉ ၵဝ်ၵေႃႉၼႃႈ ၼွင်ႉဢမ်ႇလူဝ်ႇသေပွင်လႃးလႃး ယႃႇပေၼွင်ႉတႃတွင်း ထၢႆႇႁႅင်းလႂ် ႁိူၼ်းၶုၼ်ႁဝ်း ၶႂ်ႈၸႂ်ၸူဝ်းၵျႃး လဵင်ႉသေတူဝ်ၵႂၢႆး ယူႇဝၼ်းလႂ်ၵႂႃႇၼႃႈ ၵွႆးၵႃႈ လွင်ႈၶဝ်ႈလွင်ႈၽၵ်း ၼႂ်းဝေႇတႃႇပုၼ်ႈၽွၼ်း တွၼ်ႈဢၼ်လုၵ်ႈမဵၼ်ႈသူၸဝ်ႈ တင်းသဵင်ႈဢဝ်တႃႉ။ တၢၼ်းၶႃႈၼႃႇလီပီႈၸီႇ မႄႈပၢၼ်ယိင်းၸၢႆးၵေႃႈ ၵႂႃႇတၢင်းလၢႆထွမ်ႇၵႂႃႇယဝ်ႉ။ ၵမ်းၼႆႉ ၶဝ်ပဵၼ်ၽြႃးပရိၸိတ ဝၢင်းယႃႇပဵၼ်တွႆႇ ဝႃႈတီႈၼုမ်ႇမႃးထဝ်ႈၸဝ်ႈၶႃႈလၢႆထႃႈ ယႃႇတင်းသၵ်း ယႃႇတင်းသင်ႇၶႃႇၸဝ်ႈလၢႆထႃႈတဵမ်ၸွင်ႇၼေႃႈ။ ယၢမ်းလဵဝ်ၵေႃႈ ဝၢင်းယိုတ်ႈၵိုတ်းသေ တွႆႇတၢၼ်းၶၼ်သင်ၼေႃႈ။ ပၢၼ်ၵူဝ်မႃးတၼ်းၼၢင်းလီ ၽီတဵင်ၸဵင်ႁွမ်ပၢၼ်မွႆး ၶိူဝ်းဢၢႆၸၼ်ၵူဝ် သွႆးဝႃႈၼူသဵတ်ႈၸႃႇ လႆႈတင်ႈလွင်ႈတေႃႇၽြႃးယွတ်ႈၸဝ်ႈ မၢၼ်ႇယႃႇပဵၼ်ၸဝ်ႈၽူႈပဵင်း ၶႃႈလၢတ်ႈလွင်ႈတေႃႇၽြႃးယွတ်ႈၸဝ်ႈ သဝ်းပျေႃႇဝႃႈဢိင်ယႃႇႁိုၼ်ယေး ၶႃႈဢၼ်မုၼ်ဢၸူမ်ၶိုၼ်ႈၽူႈ ၵွင်ႈမူႇလၢင် သႅင်ၼၢင်းၵႅၼ်ႇပဵၼ်မေးလွင်ႈၸဝ်ႈ ၶႃႈၼိုင်ႈဝႆႉၵႃႈၼႆႉ ၵူႈၼုမ်ႇၵူႈထဝ်ႈ ၽႂ်ၵေႃႈသႃႇထု ဢၼုမေႃးတၼႃႇ ပဵၼ်ဢၵျူဝ်းၵႃႇမိူဝ်းၼႃႈမၼ်းၼင်ႇ ပၢၼ်သုတ်းတွင်းဝႃႈလူၺ်ႈတႃႇ မုၼ်ဢွႆႈ မုၼ်ဢွႆႈ။ ၼႆလႄႈ ယၢမ်းၼၼ်ႉ ဢၼ်ပဵၼ်သိၵျႃး ပၢၼ်သဝ်းသေၼိူဝ် ၸွမ်တႃလွမ်တူၺ်းလူင်း ၶူင်းၵုၼ်ပွတ်းၸႃးၼႃႈၶၢၼ်းတူၺ်းႁၼ် ဢၼ်ပဵၼ်သွင်ၵေႃႉၽူဝ်မေး ႁိူၼ်းယေးပွင်သွင်ၼႆႉ ႁိူၼ်းဢၼ်မုင်းတွင်ထွပ်ႇယပ်ႉ ထႅပ်ႈယပ်ႉ ပေႃးၽႅပ်ႈၸမ်လိၼ် ႁႂ်ႈဝႃႈမီးသိၼ်မီးထမ်း ၶုၼ်လီသိၵျႃး သဝ်းသေတွင်ၶမ်းၸွမ်ၼိူဝ် လီလိူဝ်သုတ်းၸေး တၢၼ်ႇသွင်ၶႃႈၽူဝ်မေး လႆႈပွင်ႁွင်ႉႁိူၼ်းမႃးမီးမဝ် လႆႈပွင်ႁွင်ႉႁိူၼ်းမႃးမီးမဝ် လႆႈသဝ်းဢဝ်ပဵၼ်ၽိရိယႃႇ မဵတ်ႉတႃႇပူႇသွင် လိုမ်းတူင်ႇတၼ်ႇၼႆႉ တင်းၽူဝ်တင်းမေး ၼွၼ်းၼႄး ၼွၼ်းၼႄး လွင်ႈထၵ်ႉပႅင်းၵၼ် ၵျႃႉသုတ်းသၼ်ယၢင်းတေႃႇမဝ်ၵီႈဝႃႈ ၼႆလႄႈ သိၵျႃးၵေႃႈ တႃႇလွမ်လူင်းမႃး ႁၼ်တၢင်းလွင်းမၢင်းသႃးလႄႈ လႆႈတၢင်းမႃးယၢမ်းမီးယွၼ်ႉၵေႃႉၼိုင်ႈ။ သိၵျႃးၵေႃႈ သွင်ႇဝႃႈ ၵဝ်တေလူင်းသူႇၼႂ်းၸိုင်ႈၸမ်ႇပူႇ လူင်းသူႇတီႈၶီႈၼႃႇပၢႆၸၢၼ်း ဢၶၢၼ်းမိူဝ်ႈၼႆႉ ၵဝ်တေလူင်းယႃႉလူင်းတဝ် သွင်ၶႃၽူဝ်မေးလူးၵွၼ်ႇ။ ပေႃးဝႃႈ ပႃႇရမီႇၶႃသွၼ်ႇ သဵတ်ႈၸႃႇၶႃလူး ၵႃႇမေႇသု ၸၢင်ႈပိူင်ႈၸႂ်ႁိုင်ၸၢင်ႈၵိူင်း။ ပေႃးဝႃႈၼႆၸိုင် ၶႃၼႆႉ ပဵၼ်တင်းပေႃႈႁၢင်ႉမႄႈႁၢင်ႉ လၢင်ႉလႄႇ လၢင်ႉၽၢႆႇလႄႇၵိဝ်ႇ ၸေးၸွတ်ႇပႃးတႃႇၵဵင်ႇ။ ၵူၺ်းၵႃႈ ပေႃးဝႃႈ သိၼ်ၶႃၼၼ်ႉ မၼ်းၼႃႇတဵင်ႈၸႃႉၸႃႉၵေႃႈ ၸွင်ႇမႃးပၼ် ပေႃးပဵၼ်သထေးသူႇၸွႆႈ လွင်ႈဢၼ်ယီႈယွႆႈတွင်းတႃႉ တႄႉၼင်ႇဝႃႈ ဢိၼ်ႇတႃႇသၵေႃႇ တွင်းၼေႃႇပူႇလိင်ႇတႃႇ မႃးၶႃႈဝႃႈ ဢွၵ်ႇၽၢင်တၢင်းတီႈယူႇသေ သေလႄႈ လူင်းမႃးပႃးႁွတ်ႈၵုၼ်ႇၵွၼ်ႇ တီႈလႅင်းမႃးယႃႉ တဝ်ႇသွၼ်ႈ ၸိူဝ်းၸၢၼ်ႈပိူၼ်ႈမီးၼႃႈႁိူၼ်းတၢင်းလင်မွၼ်း တေလႆႈမႃးယႃႉတၢင်းၼႃႈၶၢဝ်ၼွၼ်း တေလႆႈမႃးယႃႉပႃႈၼႃႈႁိူၼ်းၵွၼ်ႇ။ သင်ဝႃႈ သိၵျႃးယႃႉလႅမ်ႈလႆႈ ပဵၼ်ၸဝ်ႈသထေးၵႂႃႇ၊ သင်ဝႃႈ သိၵျႃးလႆႈယႃႉလႄႈလႆႈ ပဵၼ်တုၵ်ႉၵတႃႇ တေႃႇထဝ်ႈတေႃႇၶွႆႈ ၵွပ်ႈပိူဝ်ႈၼႆလႄႈ သိၵျႃး ၸွင်ႇဢၼ်ယၢၼ်သေတွင်းၼေႃႈ လူင်းပေႃႇၸမ်ပူႇ လူင်းသူႇတီႈၶီႈၼႃႇပိုတ်ႇလႅၼ်လၼ်ႇတႂ်ႈ ၼင်ႇဝႃႈ ၼင်ႇၵႃႈမႃးႁွတ်ႈၸမ်ပူႇမီႇ လႆႈမႃးယႃႉၼႃႈႁိူၼ်းပိူၼ်ႈ တေလူမ်ႉလူႉတေၸႅမ်ႇၸေႇမၼ်း ၵျၢပ်ႈၸူဝ်ႈႁႃ ဢၢႆႈၸွင်ႇဝႃႈ သၵေႃႇတွင်းၼေႃႇပူႇလိင်ႇတႃႇမႃႇၶဝႃႈ လူင်းၵေႃႈၸႃႉ လူင်းၶႂ်ႈၸၢမ်းၵၢမ်ႇ ၵုသူဝ်ႇတေၶၢမ်ႇဢမ်ႇၶၢမ်ႇ ပႃႇရမီႇတေၶၢမ်ႇဢမ်ႇၶၢမ်ႇ သိၼ်သီႇလတေၶၢမ်ႇဢမ်ႇၶၢမ်ႇ သိၵျႃးၸဝ်ႈဢေႇယိင်းၸၢမ်ႇ ၸၢမ်းၸႃႉၸိူဝ်းပိူၼ်ႈမီး ၸွႆႈၽူႈလႆႈမီးႁူမ်ႈၶၢင်ႈ ၽႃႇယဝ်ႉ။ ၸႃႇၼႃႇသင်ႇ သိၵျႃးၵေႃႈ ၵႃးယၢၼ်ႇၸွမ်တွင်း ယၢမ်း ယႃႇၵျႃႇ ၵႃးယၢၼ်ႇသီႇယၢၼ်ႇၸွမ်တွင်း ယၢမ်းၽွင်းလူင်းမႃး ၵမ်းလဵဝ် ပွင်ႇယူႇၶၼ်ဝႆး လတ်းထႃႇၼႂ်းမိူင်း လိုမ်းတိူင်းပေႇၵျုၼ်ႇၶႂႃလႄႈ လူင်းယႃႉလွင်းတေႃႇပဵၼ်ၸဝ်ႈ လူင်းယႃႉၶိူဝ်းလုၵ်ႈမေးၸဝ်ႈ လူင်းယႃႉတင်းတႃႇၽိူၼ်ၶဝ် တေလႆႈဢမ်ႇလႆႈ ပထွမ်ႇၵႃႈၼုမ်ႇလေႃးလႄႈ တင်းထဝ်ႈၸဝ်ႈ။ ယဝ်ႉ ၵမ်းၼႆႉ သိၵျႃးၼေႃႈ မိူဝ်ႈၵႆႈဢလွင်းၽြႃးပဵၼ်ၸဝ်ႈႁဝ်းႁိုဝ် လႆႈလုၵ်ႈလႆႈမေးယဝ်ႉၼႃႇ လႆႈတင်းၼၢင်းသတိ သမႃႇထိ ဝီႇရိယယဝ်ႉ လွင်းတေႃႇၸဝ်ႈသၢမ်ၽႃႉၼႆႉ ၵွပ်ႈၼႆလႄႈ မၼ်းၸဝ်ႈၵေႃႈ ပေႃးမိူင်းလႅင်းမႃး ပႃးဢဝ်တင်းမဵၼ်းၵႂၢႆးဢွၼ်ႇမၼ်းၸဝ်ႈသေလႄႈ ၵႂႃႇလဵင်ႉယူႇႁဵတ်းၼၼ် သဵၼ်ႈတႃႈသၢႆတၢင်း ၼၢင်းမေးၵေႃႈ ၵိၼ်ၸၢင်ႈဢၢင်ႈၸႅင်ႈ လႄႈ တဵၵ်းၼမ်ႉတဵၵ်းၼွင် ပၼ်ပီႈပႃႈႁွင်ႇၼွင်ႉပႃႈၸၢၼ်း ပေႃးလႆႈမႃး ၶတ်းၸႂ်ၵျူဝ်းၵျႃး မႃးမိုဝ်းဝႆႉႁုင်ဝႆႉ ပေႃးဝႃႈၶဝ်ႈသၢၼ်ၼမ်ၼႆၵေႃႈ မႃးႁုင်ႁႂ်ႈသမ်ႉပေႃး လႆႈၵိၼ်ၶဝ်ႈၵပ်းၽၵ်း လႃးလႃး ဢမ်ႇလႆႈမႃးၼမ် လႆႈမႃးၶဝ်ႈသၢၼ်ၼႃႇ ယေႈၵမ်ယေႈဢိတ်းယေႈၼွႆၼႆၵေႃႈ ဢဝ်ပွႆႇပႄႇလေႃးၽၵ်း တေလႆႈႁုင်လေႃးၵၼ် ႁႂ်ႈပေႃးလႆႈၸူးၵၼ်ၵိၼ်ႁဵတ်းၼၼ် ၵူႈဝၼ်း ၵူႈဝၼ်းယူႇယဝ်ႉ။ ၵူၺ်းၵႃႈ ဢလွင်းၸဝ်ႈႁဝ်းၵေႃႈ ပေႃးဝႃႈမိူင်းလႅင်းမႃး ပႃးဝုၵ်ႇမဵၼ်းၵႂၢႆးဢွၼ်ႇမၼ်းၸဝ်ႈသေလႄႈ ၵႂႃႇလဵင်ႉယူႇၵၢင်တၢင်း ပေႃးဝႃႈၵၢင်ၶမ်ႈမႃး ၼၢင်းၵေႃႈသမ်ႉထၢမ်ႁူႉသေ သေယဝ်ႉ သဵင်ထၢမ်ၼၢင်းၼၼ်ႉဝႃႈႁိုဝ်လႄႈၼႆ ပေႃးဝႃႈလွင်းမႃးဝႃႈ ဝႃႈၵႃႈၶုၼ်လီၸွမ်းၸႂ် ၸဝ်ႈပႃႇလဵင်ႉတူဝ်ၵႆႇ ၸွင်ႇပႃႇယႂ်ႇဝႃႈ လဵင်ႉတႄႇမိူဝ်ႈလိူၼ်လွင်ႈ ပေႃးလိူၼ်မႂ်ႇ ၸွင်ႇမၼ်းပႃးသုင်ယႂ်ႇသုင်မႃး တွင်ႇမၼ်းၸႃႉပွင်ႇ တွင်ႇမၼ်းၸၢင်ႈပီယႂ်ႇသုင်မႃး ၵႂၢႆးၸႃႉမေႃၶႂ်ႈႁဵတ်းၼႃႇ။ ပႃႇယႂ်ႇၼၢင်းဢိူၺ်း ပႃႇယႂ်ႇၼၢင်းဢိူၺ်း ပီႈ မီးယူႇတၢၼ်ႇၵဝ်ႇတၢၼ်ႇလဵဝ်ဢိူဝ်ႈ မီးယူႇတၢၼ်ႇၵဝ်ႇတၢၼ်ႇလဵဝ်ဢိူဝ်ႈ ပႃႇယႂ်ႇ ပႃႇယႂ်ႇ လဵင်ႉလဵင်ႉလႆႈမႃးထႅင်ႈပီၼိုင်ႈဢႃႈ ၵမ်းၼႆႉ ပေႃးလႆႈၼႃႇမႃးထႅင်ႈပီၼိုင်ႈယဝ်ႉ ၵႂၢႆးၼႆႉလဵင်ႉလႆႈ 10 ပီ ၵမ်းၼႆႉလႆႈၸႃႉပႆႇမီးလီပႆႇပေႃး ၵူၺ်းၵႃႈ ဢိင်တႃႇသၵ်းၵေႃႇ သမ်ႉတူၺ်းမႃးမိူင်းၶူင်းၵၢင်ၼႆႉၵေႃႈ လႆႈမိူဝ်းယႃႉၶႃတူၺ်းၵႂႃႇ ပေႃးဝႃႈၶႃပႅတ်ႈၵၼ် ဢဝ်လၼ်ႇပဵၼ် ပေႃးဝႃႈမီးႁႅင်းတေႃႇပွၼ်ႈတၢႆ ပေႃးဝႃႈၵဝ်ယႃႉတၢၼ်ႇလႂ်လႄႈ ဢမ်ႇလႆႈ ပေႃးၼႆၸိုင်ၵေႃႈ လႆႈမႃးပၼ်ပဵၼ်သထေးၵႂႃႇ တၢင်းၽူဝ်တၢင်းမေးၼႆႉ တေတဝ်ႈတူၺ်းၼင်ႇၵၼ်လူးၵွၼ်ႇၵႂႃႇ ဝႃႈၼင်ႇၼႆသေလႄႈ သိၵျႃးလူင်းမႃး ၵမ်းၼႆႉ ပႃးသႅင် ပႃးငိုၼ်း ပႃးၶမ်း ပႃးၶူဝ်း ယိင်းၶူဝ်း သွႆးၸူဝ်း မွၵ်ႇမႅၼ်ႈ ၵႅၼ်ႁူသေယဝ်ႉလႄႈ လူင်းမႃး ၼႆႉ ႁဵတ်းမၢဝ်ႇသေလႄႈ သွၵ်ႈတိၼ်ၸေႃႇၸဵၼ် သွမ်းသၢႆးလူင်းမႃး ၼႃႈပႃႈၸၢၼ်းၼႆႉ ၵမ်းၼႆႉ သဵင် ႁိုၵ်ႉ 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 မႃးၼႃႇ မႃးတၢင်းၸၢၼ်းယွင်ႈ သၢႆထူင်တႅမ်ႇယၢၼ်း သၢႆထူင်ဝႃႈၶဵင်ႈလူင်းမႃး ဢၼ်ပိူၼ်ႈဝႃႈ သၢႆထူင်ယၢၼ်း မၼ်းမီးႁၢင်ႈၼႂ်းလႅင်ယၢၼ်းလူး ၼႆႉသၢႆထူင်ၶဵင်ႈ ၶွင်ၼႂ်းတဵမ်ပိၵ်ႉဢဝ်လႄႈ ၶေႃးမီးၼႆႉၵေႃႈ ထူၼ်ႈၼႆ လူဝ်ႇ ပေႃးပိုလူင်းမႃးၵမ်းၼႆႉ မႄႈယိင်းဢွၼ်ႇ မႄႈယိင်းဢိတ်း မႄႈယိင်းႁၢတ်ႇ မႄႈယိင်းၵရၢတ်ႈ မႄႈႁၢင်ႉ မႄႈမၢႆႇ ဢၼ်ပိူၼ်ႈယူႇၼိူဝ်ႁိူၼ်းၼႆႉ တူၺ်းႁၼ်သိၵျႃးတႄႉ လၢတ်ႈၵႂၢမ်းဢမ်ႇလႆႈ ၵႃႈၶဝ်သမ်ႉပေႃးၼႆႉ ႁိုဝ်ဝႃႈပေႃး ႁိုဝ်ၸီႉပေႃးဢွၵ်ႇ ၼႆႉတႄႉ ဢမ်ႇၸၢင်ႈဝႃႈယဝ်ႉ ဢၼ်တေႃႈ ဢၼ်ပဵၼ်သိၵျႃးၵေႃႈ ပူၼ်ႉၵႂႃႇၸွမ်းၼႃႈႁိူၼ်းၶဝ် တိၵ်းတိၵ်းလႄႈ မိူဝ်းၽႅဝ်ၵႂႃႇသိုဝ်ႉ ႁိူၼ်းတုၵ်ႉၵတႃႇၼၼ်ႉယူႇယဝ်ႉဝႃႈ။ ပေႃးၽႅဝ်ႁိူၼ်းတုၵ်ႉၵတႃႇလႄႈ ၵေႃႈဢုၼ်ႇမႃးႁွၼ်ႁွၼ်လႄႈ ဢၼ်ပဵၼ်သိၵျႃးၵေႃႈ တေယၢၼ်ႇၼမ်ႉယၢၼ်ႇပၢၼ်ဢွၼ်ပႅတ်ႈလႄႈ ၸုၵ်းၵႂႃႇသိုဝ်ႉပၢၵ်ႇၼႃႈႁိူၼ်းႁေလႄႈ ၵႂႃႇယႃႉ တေၵႂႃႇယႃႉၵႂႃႇတဝ် မၼ်းတေၵႂႃႇပူၵ်းၸုၵ်းပၼ်ႇသဝ်ၸၢၼ်းသေလႄႈ ယွၼ်းၵိၼ်ၼမ်ႉၼၢင်းၽၢၼ်ၼၼ်ႉယူႇယဝ်ႉ။ ပီႈၼွင်ႉၸဝ်ႈႁိူၼ်း ပီႈၼွင်ႉၸဝ်ႈႁိူၼ်း ဢေႃႈ ယွၼ်းၵိၼ်ၼမ်ႉၵွၵ်းၶႃႈလူး။ ဢလေႃး တွင်ႉမႆႈၼမ်ႉၵႅမ်ႈၼႆႉလႄႈၵေႃႈဢေႈ ၼၢင်းၵေႃႈ ၵႂႃႇဢဝ်ၼမ်ႉမၢၵ်ႇၼမ်ႉတဝ်ႈ ဢၼ်ပဵၼ်ၼမ်ႉဢၼ်တဵၵ်းမႃး မီးၼမ်ႉ ၼမ်ႉတဝ်ႈဢီႇၵေႃႈ ၼမ်ႉတဝ်ႈလၢႆးလၢႆး ဢၼ်ၼၼ်ႉၵမ်းၼႆႉ မႃးႁိုဝ်သႂ်ႇၼႂ်းၵွၵ်းတႃမႆႉၼႃႇ ႁိုဝ်သႂ်ႇႁေလႄႈ သဵင်ၼမ်ႉၼၼ်ႉၵေႃႈ ၼၼ်ႉဢွၵ်ႇသူပ်းမၼ်းၼႃႇ ၵွပ်ႈပိူဝ်ႈသူပ်းမၼ်းတုပ်ႇၼႃႇ တိပ်ႇၼႃႇ ႁိပ်ႇၼႃႇ လႄႈၵမ်းၼႆႉ သဵင်ဢွၵ်ႇမၼ်းမႃးၵေႃႈ သဵင်ၼမ်ႉဢွၵ်ႇၼႂ်းပုမ်သူပ်း မိူၼ်ၼမ်ႉတဝ်ႈဢွၵ်ႇမႃး ၼၼ်ႉၼႃႇ သႂ်ႇၼႂ်းၵွၵ်းၼႆႉ တဵမ်တီႈၵေႃႈ မႃးယိုၼ်ႈပၼ်သိၵျႃးမႄႈ ဢဝ်ၶႃႈလႄႈ ပီႈၶႂ်ႈၵိၼ်ၵေႃႈ ဢလူဝ်း ၵွၵ်းငိုၼ်းမီးဢႃႈ။ ဢေႃႈ မီးၶႃႈ။ ၵွၵ်းၶမ်းမီးဢႃႈ။ မီးၶႃႈ။ ၵွၵ်းသႅင်မီးဢႃႈ။ ၵွၵ်းသႅင်မီးၶႃႈ။ ၵွၵ်းသင်လႃႇ ႁိုဝ်ပၼ်ႁဝ်းပီႈၼႆႉ။ ၵွၵ်းတႃမႆႉဢေႃႈ။ ၵွၵ်းတႃမႆႉၼႆႉ တိမ်ႇတွၼ်ႈသႆႈၵူင်မီးၼွၼ်။ ထွၵ်ႇပႅတ်ႈသေ ထွၵ်ႇပႅတ်ႈသေ ထွၵ်ႇပႅတ်ႈသေ။ ဢမ်ႇၵိၼ်တႄႉၶႃႈ။ ဢမ်ႇၵိၼ် ဢမ်ႇၵိၼ်။ သမ်ႉသင်ၵေႃႈ မီးၵွၵ်းငိုၼ်း သုမ်ႇတေႃႇလိၼ်ၶႅၼ်းပဵင်း။ ၼႆႉတႄႉ ပဵၼ်ၵွၵ်းတႃမႆႉ ဢမ်ႇတွၼ်ႈလႆႈသႂ်ႇၼႂ်းၵူင်ၶမ်ၶေႃး ထွၵ်ႇပႅတ်ႈသေ။ ၼၢင်းၵေႃႈ ထွၵ်ႇပျေႉဢေႉဢေႉပႄႉလႆႈမႃး ဢဝ်ဝႆႉဢႃႈ။ ၼၢင်းၵေႃႈ ယဵပ်ႉၵူၼ်ယွၵ်းဢွၵ်ႇၵႂႃႇ ႁွႆႇၸွႆႈၶႃႈၼၼ်ႉ။ ဢၼ်ယဵပ်ႉမၼ်းၵေႃႈ သမ်ႉၸႂ်ႈမႆ သမ်ႉပဵၼ်ပၢၼ်ႇ။ ၺၢၼ်ႇၼၢင်းၵေႃႈ သီႇဢဝ်သဵၼ်ႈလဵၵ်ႉလဵၵ်ႉ ႁႂ်ႈယဵပ်ႉသႅတ်ႉ ယဵပ်ႉသႅတ်ႉယူႇ။ ၵွင်ႈလင်ဢွမ်ႇလႅတ်ႇဢုၼ်ႇယူႇယဝ်ႉ။ သိၵျႃးၵေႃႈ ထၢမ်တႄႉၵမ်းၼႆႉ ၼွင်ႉယိင်း ဝႃႈၼႆ ဢေႃႈ ၵူၼ်းႁိူၼ်းမီးလၢႆၵေႃႉဢႃႈ။ မီးသွင်ၵေႃႉၶႃႈပီႈ။ မီးသွင်ၵေႃႉၼႆႉ ယူႇလူၺ်ႈမႄႈဢႃႈ။ ဢမ်ႇၸႂ်ႈၶႃႈ။ ယူႇလူၺ်ႈပႃႈဢႃႈ။ ဢမ်ႇၸႂ်ႈ။ ယူႇလူၺ်ႈဢူႈဢႃႈ။ ဢမ်ႇၸႂ်ႈ။ ယူႇလူၺ်ႈပီႈဢၢႆႈဢႃႈ။ ဢမ်ႇၸႂ်ႈ။ ယူႇလူၺ်ႈၼွင်ႉၸၢႆးဢႃႈ။ ဢမ်ႇၸႂ်ႈ။ ယူႇလူၺ်ႈပီႈၼၢင်းဢႃႈ။ ဢမ်ႇၸႂ်ႈ။ ယူႇလူၺ်ႈၼွင်ႉယိင်းဢႃႈ။ ဢမ်ႇၸႂ်ႈ။ ယူႇလူၺ်ႈၵေႃႉလႂ်ဝႃႈ။ ဢမ်ႇၸႂ်ႈ။ ယူႇလူၺ်ႈၵေႃႉငဝ်းသူဢႃႈတေႃႈ။ ဢမ်ႇၸႂ်ႈ။ ယူႇလူၺ်ႈၽႂ်လႃႇ။ ယူႇလူၺ်ႈၽူဝ်ဢႃႈ။ ဢေႃႈ မီးၽူဝ်ယဝ်ႉဝႃႈၼႆ။ မီးယဝ်ႉၶႃႈလူး မီးယဝ်ႉၶႃႈလူး။ မီးမိူဝ်ႈလႂ်။ မီးတဵမ်ၽၵ်းၵွၼ်ႇပီၵၢႆၶႃႈယဝ်ႉ။ ဢဝ်ၵၼ်လႆႈႁိုဝ်ယဝ်ႉဢႃႈ။ လႆႈပဵၼ်ပီ လႆႈပီၼိုင်ႈဢေႃႈ။ ဢလူဝ်း ဢမ်ႇၸႂ်ႈယဝ်ႉၼွင်ႉယိင်း။ ၵူၼ်းဢဝ်ၽူဝ်လႆႈပဵၼ်ပီ ၼႃႈတိုၵ်ႉလီ ၼင်တိုၵ်ႉၶၢဝ် ပုင်ႇသၢဝ်ယင်းတိုၵ်ႉပွၵ်ႈဢေႃႈၼႆ တႄႉဢမ်ႇယုမ်ႇ ပီႈဢမ်ႇယုမ်ႇ။ ၼႃႈၼၢင်းတင်းတိုၵ်ႉၼုမ်ႇလူးၼႆႉ ၼၢၼ်ႇၶၢဝ်သွတ်ႇလွတ်ႇ သမ်ႉဝႃႈမီးၵေႃႉႁွတ်ႈမႃး သမ်ႉဝႃႈမီးၵေႃႉၵွတ်ႇ ၵေႃႉႁၵ်ႉၵေႃႉပႅင်းၼႆ တႄႉပီႈဢမ်ႇယုမ်ႇၸႂ်။ ၼႃႈၼၢင်းတိုၵ်ႉသႂ်လူး ၼႃႈၼၢင်းတိုၵ်ႉသႂ်လူး။ ၵႅမ်ႈၼၢင်းယမ်ႉပႆလၢၼ်ႇယိူင်ႈ ၵႅမ်ႈၼၢင်းယမ်ႉပႆလၢၼ်ႇယိူင်ႈ ၼႃႈယင်းတိုၵ်ႉၶွင်ႇလူး။ ပေႃးမီးၵေႃႉၶႅပ်ႇၶၢင်ႈတၢင်းႁွင်ႇ သမ်ႉသင်ၽိုၵ်းမႃးတဵၼ်း တဵၼ်းၵႂႃႇ ပဵၼ်ၶူပ်ႇၽႃႉဝၢင်းပီၼႆတႄႉ တၢၼ်ႇပဵၼ်သၢဝ်လီလီလူးၼႆႉ ဢမ်ႇၸႂ်ႈမႄႈႁိူၼ်းယဝ်ႉ ဢမ်ႇၸႂ်ႈမႄႈႁိူၼ်းယဝ်ႉ။ မႄႈႁိူၼ်းဢေႃႈ မႄႈႁိူၼ်းဢေႃႈ မႄႈႁိူၼ်းမၢၼ်ႇမၢၼ်ႇ ၶႃႈယမ်ႉပႅတ်ႈလႅၼ်ပီႈဢိူဝ်ႈ။ ဢေႃႈ ပိူၼ်ႈဝႃႈမႄႈႁိူၼ်းၵေႃႈ ပီႈတေဝႃႈၸွမ်းမႄႈႁိူၼ်းၵႃႈပေႃးၼၼ်။ ၼွင်ႉၶႃႈ မႄႈႁိူၼ်းၶဝ် ၽူဝ်သူလႂ်လႃႇၼႆဢေႃႈ။ ဢေႃႈ ၽူဝ်ၶႃႈၼွင်ႉၶဝ်ၵႂႃႇလဵင်ႉၵႂၢႆးၶဝ်ဝႃႈပီႈဢိူဝ်ႈ။ ဢေႃႈ ၵိၼ်ၸၢင်ႈလဵင်ႉၵႂၢႆးပီႈ ပႃႈႁွင်ႇၼွင်ႉပႃႈၸႃႉၼႃႇ။ ဢမ်ႇၸႂ်ႈၶႃႈ ပဵၼ်ၵႂၢႆးႁွင်ႉၵဝ်ၶႃႈယဝ်ႉ။ ၵႂၢႆးသူလႆႈမတ်ႉၵႃႈလႂ်လႃႇ ၼွင်ႉယိင်းမၢၵ်ႇတႃသႂ် တေဢဝ်မတ်ႉတလၢင်ႇၵေႃႈ သုတ်းတိၼ်ၵႅပ်ႈ ပေႃးပဵၼ်တၢၼ်ႇၼႆႉ။ တလၢင်ႇတၢင်းသုင် ယမ်ႉပူၼ်ႉလင်ၶဵတ်ႇ ၵႂၢႆးတေႁိုဝ်ယူႇ ၵႂၢႆးတေႁိုဝ်သဝ်း။ ၼွင်ႉႁဝ်းၶဝ် ပႄႉသႅၼ်ဝႃႈ မတ်ႉပႃႈၼႃႈႁိူၼ်းသူၼႆႉ တေႁၢမ်ႈႁၼ်ၶီလႃႇ မတ်ႉတီႈလႂ်ႁၢမ်ႈႁၼ်လၵ်းလႃႇၼႆဢႃႈ။ ပႃးၵႃႈလႂ်လႃႇ ၸိုင်ႁၼ်တီႈမတ်ႉၸိူၵ်ႈလႃႇ ပႄႉလၢတ်ႈမိူဝ်ႈၵၼ်ၼႆ မတ်ႉၵႂၢႆးၵႃႈလႂ် မတ်ႉၵႃႈလႂ်ၼႆ ႁိူၼ်းသူၵႅဝ်ႈၼႆဢႃႈ။ ဢေႃႈ မတ်ႉၼႂ်းႁိူၼ်းၶႃႈဢေႃႈ ပီႈ ယေႃႈ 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 ယေႃႈ။ ပႅတ်ႉၼိုင်ႈယဝ်ႉ ပႅတ်ႉသွင်ယဝ်ႉ။ ပႅတ်ႉၼိုင်ႈယဝ်ႉ ပႅတ်ႉသွင်ယဝ်ႉ။ ဢၼ်ဝႃႈမီးၽူဝ်ၵေႃႈ ပႅတ်ႉႁႄ၊ ဢၼ်ဝႃႈ ၵႂႃႇလဵင်ႉၵႂၢႆးလႄႈ ၵႂၢႆးမတ်ႉၼႂ်းႁိူၼ်းၵေႃႈ ပႅတ်ႉသေ ပႅတ်ႉၼိုင်ႈယဝ်ႉ ပႅတ်ႉသွင် ပႅတ်ႉပၼ်ပီႈသူၼႆႉ ပေႃးမွင်ယဝ်ႉ မိူဝ်ႈလဵဝ်ၼႆႉတႄႉၼႃႇ။ ဝႃႈၶႃႈ တေဢွၵ်ႇၵၢႆးဢွၼ်ႇၶႃႈလူး။ ၵၢႆးဢွၼ်ႇၼႆႉ ၵိူတ်ႇမိူဝ်ႈဝႃး ၵိူတ်ႇမိူဝ်ႈသိုၼ်းၼႃႇ ၵိူတ်ႇမိူဝ်ႈၵႆႈဢႃႈ ၵိူတ်ႇဝူင်ႈပူၼ်ႉၼႆႉဢႃႈ။ ၵၢႆးဢွၼ်ႇတၢၼ်ႇလႂ်ၵေႃႈ မဵဝ်းမတ်ႉၼႂ်းႁိူၼ်းၸႃႉၼွင်ႉ။ သုတ်းတီႈႁိူၼ်းဝၵ်ႉမႃးလႆႈႁိုဝ်ၼႆ လႅတ်ႇမႆႈပေႃးထွင်ႇၽူမ်ႇ ပေႃးၵွပ်ႈသူ ပေႃးထွင်ႇတူၺ်းယွၵ်းသူယူႇယဝ်ႉ။ ၼွင်ႉတႄႉ သမ်ႉဝႃႈမတ်ႉၼႂ်းႁိူၼ်း တေမတ်ႉၵၼ်လႂ်ပီႈ။ ဢေႃႈ မၼ်းတူဝ်လဵၵ်ႉၶႃႈလူးပီႈ။ တူဝ်လဵၵ်ႉတၢၼ်ႇလႂ်ၵေႃႈလႆႈ မဵဝ်းၵႂၢႆးၼႆႉတႄႉ ႁိုဝ်ၵေႃႈ သမ်ႉသင်တၢၼ်ႇမႃၶိုၼ်ႈမိူဝ်းၵႂႃႇ။ တူဝ်လဵၵ်ႉတၢၼ်ႇလႂ်ၵေႃႈလႆႈ ၸႂ်မတ်ႉၼႂ်းႁိူၼ်းၼႃႇပီႈ။ မၼ်းၸႂ်ႈတူဝ်တႄႉၵႂၢႆးၶႃႈယိူင်ႈပီႈ။ တူဝ်ႁႅင်လႃႇ ၸႂ်ႈတူဝ်တႄႉၵႂၢႆး ပဵၼ်မဵၼ်းမၼ်းဢေႃႈ။ ဢေႃႈ မဵၼ်းၵႂၢႆးႁႃႉ။ ၸႂ်ႈဢေႃႈ။ ဢလူဝ်း မီးၽူဝ်တႄႉၼႆ။ မီးၽူဝ်ၶႃႈယဝ်ႉ။ ၼွင်ႉၶမ်းမႄႈဢိူၺ်း ၼွင်ႉၶမ်းမႄႈဢိူၺ်း။ ပိူၼ်ႈဢဝ်ၵူၼ်းၸၢႆး ၼွင်ႉဢဝ်ၵူၼ်းၸၢႆး သမ်ႉမႃးၵႂႃႇလဵင်ႉၵိၼ်မဵၼ်းၵႂၢႆးၼႆႉ တွင်ႈတေလဵင်ႉၵၼ်တေႃႇပေႃးထဝ်ႈႁႃႉၼွင်ႉ။ ဢလူဝ်း ပီႈမၢႆဝူၼ်ႉၸွမ်းသူၼႆႉ ပီႈမၢႆလူၼွင်ႉၼႆႉတႄႉ ဢမ်ႇၸၢင်ႈဝႃႈယဝ်ႉ ဢမ်ႇၸၢင်ႈဝႃႈယဝ်ႉ။ ဢၼ်ၼိူဝ်ႉသတ်းတႄႉ ၼိူဝ်ႉသတ်း လွတ်ႈၽၵ်းၵီႈၼေႃႈ၊ ဢၼ်ၼိူဝ်ႉသတ်းတႄႉ လွတ်ႈၽၵ်းၵီႈၼေႃႈ မီးသႅဝ်ႁွမ် မီးသႅဝ်ႁွမ်။ ယၵ်ႉတူၺ်းၼႃႈသူၼႆႉ ဢၢပ်ႈပဵၼ်ၶႆႇသႅင်လႄႈၾၼ်းၶမ်း ဢၢပ်ႈပဵၼ်ၼၢင်းၸုမ်ႈၸိၵ်းၸွမ် ၼၢင်းမီးၽႃႇၸုမ်ႈၼိူဝ်မိူင်းယဝ်ႉ။ ႁဵတ်းလႄႈ မႃးယူႇႁိူၼ်းသုမ်ႉဝႆႉၵိူင်း လႄႈ ၶဝ်ယၢၵ်ႈၶႃႈ ပေႃးလႆႈမႃးယူႇႁိူၼ်းသုမ်ႉဝႆႉၵိူင်း သမ်ႉပေႃးၶႂ်ႈၸပ်း ၶဝ်ၶႂ်ႈၸပ်း ၶဝ်ၶႂ်ႈၸပ်းလိၼ်ၵၼ်ၼႆ။ ၼူၵ်ႉၶႂ်ႈႁွမ်ၸိင်ႇတႆႈ ႁဵတ်းလႄႈ မႃးဢဝ်ၵူၼ်းၽၢၼ်လၢၼ်ၵူၼ်းၵွတ်ႇဝႆႉၼႆ။ ၽၢၵ်ႇႁိူၼ်းသူၵေႃႈပွတ်း ႁိူၼ်းသူၵေႃႈၵႅပ်ႈ မၼ်းလႅပ်ႈသူယူႇ မၼ်းလႅပ်ႈသူသဝ်း ၼွင်ႉယိင်းလဝ်ႈဢိူဝ်ႈပီႈ ဢဝ်ၽူဝ်ၸိူင်ႉၼႆတႄႉ ပႅတ်ႈလႄႈ ပႅတ်ႈလႄႈပီႈ ပႅတ်ႈလႄႈပီႈ။ ပေႃးၼွင်ႉႁဝ်းၶႃႈ ဢမ်ႇပႅတ်ႈတႄႉ ဢမ်ႇၺႃးတီႈပႅတ်ႈ ဢမ်ႇၺႃးတီႈၸၢင်ႇ တၢင်ႇမႃး ဢမ်ႇၺႃးတီႈပဵင်းယဝ်ႉ။ ၵူၼ်းတၢင်းဝဵင်းႁိုဝ် မႃးၵဵဝ်ႇၸိူင်ႉၼႆ၊ ၵူၼ်းတၢင်းမိူင်း မႃးၵဵဝ်ႇၸိူင်ႉၼႆလႃႇၼွင်ႉ။ ဝႃႈလႃႈၵေႃႈ မႄႈသူသူ ဝႃႈလႃႈၵေႃႈ ဢူႈသူဢဝ်ပၼ်ႁႃႉ၊ ဝႃႈလႃႈၵေႃႈ ပီႈၼွင်ႉတင်းၸုမ်းတင်းၸိူဝ်းၸၼ်သူ မႃးသႂ်ႇၵၼ်ၼႆႁႃႉ၊ ဢမ်ႇၶႂ်ႈလႆႈတေပေႃးႁႆႈဢႃႉ တေႃႈၼွင်ႉႁဝ်းၵေႃႈ လၢတ်ႈပၼ်ပီႈလူး လၢတ်ႈပၼ်သိုဝ်ႈသိုဝ်ႈ လၢတ်ႈပၼ်ယူဝ်းယူဝ်းလူး။ ဢမဵဝ်းၵူၼ်းၸၢႆးလဵင်ႉမဵၼ်းၵႂၢႆး ပေႃးဢမ်ႇငိူဝ်ႈ ၽႂ်ဢမ်ႇႁဵတ်းပီႈဝႃႈ၊ ပေႃးဢမ်ႇငိူဝ်ႈ ၽႂ်ဢမ်ႇႁဵတ်းပီႈဝႃႈ။ ၶွပ်ႈမိုဝ်းၵပ်းၶႅၼ်သိူဝ်ႈ ၵူၼ်းငိူဝ်ႈၵႃႈလဵင်ႉမဵၼ်းၵႂၢႆးၼႆႉ ထုင်ၸၢမ်ဢမ်ႇၸႂ်ႈ ထုင်ၸၢမ်ဢမ်ႇၸႂ်ႈ ၼွင်ႉႁၵ်ႉပီႈဢိူၺ်း။ ပႅတ်ႈလႃႈ ပႅတ်ႈလႃႈ ၼွင်ႉၶမ်းဢိူၺ်းၼေႃႈ၊ မႆႉပႃးပိူၼ်ႈပွမ် မႆႉၸိူၼ်းၼႆႉ လုမ်းၸိူၼ်းမႅၼ်ႈၽၢႆၵႃႈ၊ မၼ်းၵႆႇမႃးမႅၼ်ႈလွင်ႈၵႃႈ၊ ၵႆႇၶမ်းႁွင်ႇမၼ်းပူၼ်ႉလီလႄႈ တူၵ်းၵႃႈၼႂ်းႁူၺ်ႈၼႆႉ တႅၼ်းယူႇလူၺ်ႈသူၼႆႉ ပဵၼ်ၵူၼ်းငိူဝ်ႈၵႃႈ။ ႁိုဝ် ၵွပ်ႈၸႂ်ၵူၼ်းလၵ်းယဝ်ႉပီႈ။ မႄႈသူဢဝ်ပၼ်ၼႃႈ ဢူႈသူဢဝ်ပၼ်ၼႃႈ၊ မႄႈသူပွင်ႇဢႃႈ ၼွင်ႉသူထႃႈ ၵေႃႉလႂ်ၼၼ်ႉ ဢဝ်ပၼ်ၼၼ်ႉၼႆႉ။ ဢေႃႈ မႄႈႁဝ်းၶႃႈၵေႃႈ တၢႆတဵမ်လဵၵ်ႉ ဢူႈႁဝ်းၶႃႈ တၢႆတဵမ်ၵွၼ်ႇ တၢႆတဵမ်မိူဝ်ႈၼွင်ႉယိင်းပဵၼ်လုၵ်ႈဢွၼ်ႇၶႃႈယဝ်ႉပီႈဢိူၺ်း။ ဢၼ်ႁဝ်းၶႃႈမႃးယူႇၵႃႈၼႆႉတႄႉ ပႃႇရမီႇၸုင်ၸူဝ်း ၵုင်းမူးၸုင်ႁႃၶႃႈယဝ်ႉ။ သဵတ်ႈၸႃႇဢူႈလၢင်းၶႃႈ ၼၢင်းၵျိူၵ်ႈလႄႈ ၸွင်ႇမႃးၵျိူၵ်ႈၵႃႈၼႆႉၶႃႈယဝ်ႉ။ ဢမ်ႇၸႂ်ႈယဝ်ႉၼွင်ႉဢိူၺ်း ပီႈ။ မိူဝ်ႈလဵဝ်ၼႆႉ ႁဵတ်းႁိုဝ်ပီႈဝႃႈ ႁဵတ်းႁိုဝ်ပီႈဝႃႈ။ ပႃတဵမ်တိုင်ႇၸိုင် ၼွင်ႉယိင်းလိူၵ်ႈၵဵပ်းႁွႆ ၽၢၼ်တဵမ်လွႆၸိုင် ၼိုင်ႈတွႆႇၸိုင် ဢၼ်ၼွင်ႉယိင်းယိူၵ်ႈၵျိူၵ်ႈတူဝ်ယိူင်း ၵူၼ်းပႃႇလၢၼ်ႉပေႃးတူဝ်တဵမ်မိူင်း မႃးၵျိူၵ်ႈၵူၼ်းၽၢၼ်ဢႃႈပီႈ။ ယၵ်ႉတူၺ်းၼႃႈသူတႄႉ ငၢၼ်းဝႃႈငၢၼ်း လဝ်ႈဝႃႈလဝ်ႈ တႃႇမိူဝ်ႈၸွမ်းႁဝ်းဢိူဝ်ႈ ၼွင်ႉယိင်းဢိူၺ်း။ မိူဝ်ႈလဵဝ်ၼႆႉတႄႉ တၢင်းႁၢင်ႈလီသူၼႆႉ သုတ်းပၵ်း၊ တၢင်းႁၵ်ႉလၵ်းသူၼႆႉတႄႉ သုတ်းၸၢတ်ႈယဝ်ႉ၊ တၢင်းလၢတ်ႈသူၼႆႉ သုတ်းပိူင် တူၺ်းမိူင်းၵေႃႈ လိူင်ယွၼ်ႉၼွင်ႉယဝ်ႉ။ မိူဝ်ႈလဵဝ်ၼႆႉ တေဝႃႈ မႆႈၵွင်ႉယဵပ်ႉၶူဝ်းသူၵေႃႈ သမ်ႉပဵၼ်ပၢၼ်ဝႃႈ ၺၢၼ်ႇသူပႅတ်ႉတိုၼ်ႈဝႆႉၼႆၼႃႇဢိူဝ်ႈပီႈ၊ ၺၢၼ်ႇပႅတ်ႉတိုၼ်ႈဝႆႉၼႆၼႃႇဢိူဝ်ႈပီႈ။ သမ်ႉသင်ဝႃႈ ယဵပ်ႉၶူဝ်းသူပဵၼ်မႆဢိူဝ်ႈ၊ မိူဝ်ႈယူႇၸွင်ႈထီးဝႆႉယူႇ ပေႃးသူၶႂ်ႈယဵပ်ႉၶူဝ်းယွၵ်းၼွင်ႉဢိူဝ်ႈ ပႅတ်ႈလႄႈ ပႅတ်ႈၽူဝ်သူလႄႈပီႈ ပႅတ်ႈလႄႈ။ ဢေႃႈ ဢမ်ႇပႅတ်ႈၶႃႈ ဢမ်ႇပႅတ်ႈၶႃႈ ပီႈမိူင်းၵႆဢိူဝ်ႈ၊ ဢမ်ႇထၢတ်ႈလၢတ်ႈၵႂၢမ်းၸိူင်ႉၼႆ တူဝ်ႁဝ်းႁဵတ်းသင်၊ ဢမ်ႇထၢတ်ႈလၢတ်ႈတေႃႇၵႂၢမ်းၸိူင်ႉၼႆ။ သုတ်းတီႈႁဝ်းၶႃႈ ပႃႇရမီႇၸုင်ၸူး ၵွင်းမူးၸုင်ႁႃႁဝ်းၶႃႈလူး။ ဢလူဝ်း ၵွင်းမူးသူလႂ်ၼၼ်ႉၼွင်ႉ၊ ၵွင်းမူးသူလႂ်ၼၼ်ႉၼွင်ႉ၊ ဢၼ်ၵွင်ႉသူမႃးတူၵ်းတီႈၵူၼ်းၽၢၼ်ၼႆႉ မၼ်းပဵၼ်ၵွင်းမူးမႆႉသၢင်သၢၼ်ၼႃႇ၊ ပဵၼ်ၵွင်းမူးမႆႉႁႄႉႁႃႉ၊ ဝႃႈလဵၼ်ႈဝႃႈတႄႉ ပဵၼ်ၵွင်းမူးမႃးဢူႈလူင် မီးထီးယူႇ။ ယွၼ်ႉဝႃႈ ၸၼ်ႁႃၵူၼ်းမီးလႄႈ ၸၼ်ႁႃၵူၼ်းၽၢၼ်ၼႆၼေႃႈ။ ဢလူဝ်း ယၵ်ႉတူၺ်းၼႃႈလဝ်ႈငၢၼ်းတႃႇၼႆႉတႄႉ ဢၢပ်ႈပဵၼ်မေးႁိူၼ်းမေးယေး တေလုၵ်ႈပဵၼ်မေးၼႃႇ ဢႅတ်ႉၵႃႉမႂ်ႇသီႇယူႇၸၢင်ႈၼႂ်းႁေႃ။ ၸိူင်ႉၼင်ႇၵႃႈပဵင်းၵေႃႈလႆႈ ဢၢပ်ႈဢဝ်ၵွင်းငိုၼ်းၵွင်းၶမ်း တမ်းဝႆႉပၼ်ၼႃႈ လုၵ်ႈပူႇလုၵ်ႈယၢၼ်ၼႆႉၵေႃႈ ဢၢပ်ႈပဵၼ်မေးၵေႃႈ ဢဝ်ပၼ်ဢိူဝ်ႈၼွင်ႉ။ လမ်တူၺ်းမႃးယေး မႆႈၶွတ်ႇၵွင်ႉၵေႃႈ သမ်ႉၸႂ်ႈသမ်ႉပဵၼ်ပၢၼ်ဝႃႈ။ ယၵ်ႉတူၺ်းၼွင်ႉဢိူၺ်း ၼွင်ႉယိင်းၵႄႈႁၢၼ်ဝႃႈ ႁၢၼ်ယူႇၼၢင်းဢိူဝ်ႈပီႈ။ ပႅတ်ႈလႄႈ ပႅတ်ႈဝႆးဝႆးလႄႈ ၶိူဝ်းၶႆးလၢၼ်သၢင်ဢိူဝ်ႈ ၶူင်းၵၢင်ထုင်ႉၵေႃႈၸၢၼ်းဢိူဝ်ႈ ဢဝ်ၽူဝ်ၸႂ်သႅၼ်သၢင်ဢိူဝ်ႈ ၵူၼ်းၽၢၼ်တၢၼ်ႇၼႆႉ ပီႈပႅတ်ႈလႄႈ ပႅတ်ႈလႄႈ။ ပီႈသူၼႆႉ ယိၼ်းႁၵ်ႉၼွင်ႉဢိူဝ်ႈ၊ ပီႈသူၼႆႉ ယိၼ်းႁၵ်ႉၼွင်ႉဢိူဝ်ႈ။ ႁၵ်ႉပေႃးမီးယူႇၵႃႈၼႂ်းတွင်ႉၼႂ်းတပ်း ပေႃးမီးယူႇၵႃႈၼႂ်းတွင်ႉၼႂ်းတပ်း ၼွၼ်းလပ်းသမ်ႉပေႃးၽၼ်ႁၼ်သူဢိူဝ်ႈ။ ပီႈဢီးလူၼွင်ႉယိင်းတႄႉတႄႉ လမ်တူၺ်းတေဝႃႈ မီးၵေႃႉၶႅပ်ႇၶၢင်ႈ ပီႈႁူတၢင်းမႃးတီႈလႃႇသူ။ တေဝႃႈ ပၢႆမိုဝ်းသမ်ႉလွတ်ႈၵၢင်သႅင် ၶွပ်ႈမိုဝ်းလႅင်လႅင် ႁႂ်ႈသမ်ႉလွတ်ႈတၢင်းဝႅၼ်လႃႇၼွင်ႉ။ ပၢႆၶႅၼ်သမ်ႉလွတ်ႈၵၢင် ၶွပ်ႈမိုဝ်းၼၢင်းသမ်ႉလွတ်ႈတၢင်းဝႅၼ် ၶမ်းဢၼ်ႁဵတ်းလႄႈ ယၵ်ႉတူၺ်း ၼႃႈသူတႄႉ ဢၽႆႇ ၶေႃသူ ဢၽႆႇသွႆးၵျူဝ်း ၶုၼ်ၼွင်ႉႁဝ်းၶဝ် သမ်ႉပေႃးပွင်ႇၼႃႈပွင်ႇလင် မႃးယူႇမႃးထၢင်ႇၵၼ်ၼႆႉ မၼ်းဢၢပ်ႈသူယူႇ မၼ်းဢၢပ်ႈသူသဝ်း ၼွင်ႉယိင်းလဝ်ႈလႄႈ မႃးလႄႈပီႈ မႃးလႄႈပီႈ မႃးၼိုင်ႈၶူဝ်းငိုၼ်းၶူဝ်းၶမ်းလႄႈ မႃးၼိုင်ႈၶူဝ်းပူႇၶူဝ်းၽေး ၶမ်းၼွင်ႉသႅင်ဢေး တီႈလဝ်ႈၼႆႉ ပၵ်းပုၼ်ႁႅင်ႇလႄႈ တီႈၼႆႈမီးၵႃႈလႂ် ပီႈတီႈၼႆႈတႄႉ မိူဝ်ႈလဵဝ်တႄႉ မႃးၼႄၼွင်ႉတႄႉ ပီႈၼႄၼွင်ႉႁဝ်းၶဝ် မႃးဢဝ်ၵူၼ်းၽၢၼ် တုၵ်ႉၵတႃႇလဵင်ႉမိၼ်ၵႂၢႆး ဢူး ၵူၼ်းၸၢႆးၼင်ႇၵၼ် ႁိုဝ်လႄႈ မီးတႃႁၼ်ၸိူင်ႉၼႆၼွင်ႉဢိူၺ်း။ တႃသွင်ၶွၼ် တူၺ်းၵၢင်ဝၼ်းလုၵ်ႈၼိုင်ႈ ၸင်ႇမႃးပိုင်ႈၵူၼ်းၽၢၼ် ဢမ်ႇယၢၼ်တွင်းတုၵ်ႉၶပွၵ်ႈယဝ်ႉပီႈ။ ပႅတ်ႈလႄႈၼွင်ႉဢိူၺ်း ပႅတ်ႈလႄႈပီႈ ပႅတ်ႈလႄႈပီႈ။ သဝ်ၼႆႉ ဢမ်ႇၸၢင်ႈထွတ်ႇၼႃႇ ပေႃးၼၼ် ဢမ်ႇထွတ်ႇၶႃႈ။ ၵွၼ်ႇၼႆႉ ဢမ်ႇၸၢင်ႈထွတ်ႇၼႃႇ ဢမ်ႇထွတ်ႇၶႃႈ။ ၵေႃႉၼၼ်ႉ ၵွတ်ႇႁႂ်ႈဢမ်ႇပၼ်ပီႈဢိတ်းႁႃႉ ဢမ်ႇပၼ် ဢမ်ႇပၼ်။ ၵေႃႉလႂ်ၵေႃႉၼၼ်ႉ ၶႂ်ႈဢဝ်ၼႆတႄႉ ၸႂ်ၼွင်ႉယိင်း ဢမ်ႇၵိူင်ႇဢႃႈ ဢမ်ႇၵိူင်ႇဢႃႈ။ ၵူၼ်းတင်းမိူင်းၼႆႉ ႁၵ်ႉၵေႃႉလႂ် ႁၵ်ႉၵေႃႉၵႂႃႇလဵင်ႉမိၼ်းၵၢႆးငွႆး ၶႂ်ႈဢဝ် ဢၼ်ႁူႉ ဢၼ်ၼေႃႈ။ ၸဵင်ႇႁဝ်းၼႆႉ သူဢမ်ႇၵျိူၵ်ႈဢႃႈ။ ဢေႃႈ ဢမ်ႇၵျိူၵ်ႈၶႃႈ။ ဢမ်ႇၵျိူၵ်ႈဢႃႈ သူဢမ်ႇၵျိူၵ်ႈ တီႈႁဝ်းမီးၵႃႈလႂ် ႁဝ်းႁၢင်ႈၸႃႉ ႁဝ်းလမ်ႁႃႉ။ ဢၼ်ႁၢင်ႈၸႃႉတႄႉ ၼွင်ႉဢမ်ႇၼႄးၼမ်၊ ဢၼ်လမ်ၵေႃႈ ၼွင်ႉဢမ်ႇၼႄးပီႈၶႃႈ။ ဢၼ်ႁဝ်းၶႃႈဢမ်ႇၵျိူၵ်ႈ ၵျိူၵ်ႈဢၵျၢင်ႉသူၸဝ်ႈ မႃးယၢၼ်ႁႂ်ႈႁိူၼ်းတႃယေးပိူၼ်ႈ ဢပီႈဢမ်ႇလီၼႆ ၼွင်ႉဢမ်ႇၵျိူၵ်ႈၼႆ။ ဢၼ်လူဝ်း ဢူၺ်း ဢေႈ ႁိုဝ်ၼေႃႈ ဢၼ်ၼေႃႈ ဢၼ်ၼေႃႈ ဢၢမ်းၼႃႈဢၢမ်းတႃတႄႉ ဢၢမ်းၼႃႈဢၢမ်းတႃတႄႉ ယုမ်ႉဢိၼ်ႇလူး ယုမ်ႉဢိၼ်ႇလူး ယုမ်ႉတေႃႇပီႈၸူးမႅင်းမီႈလႃႈ ယုမ်ႉတေႃႇပီႈပၼ်ၸူးမႅင်းမီႈ ယုမ်ႉတေႃႇပီႈၶီႈမႅင်းမူၼ်းလူး ၼၢင်းၵေႃႈဢမ်ႇယုမ်ႉ ယဵပ်ႉၵူၼ်းသႅပ်ႇ သႅပ်ႇၼႃႇၼေႃႈ။ မၼ်းပႅတ်ႈတႄႉၼေႃႈ။ ဢေႃႈ ဢမ်ႇပႅတ်ႈၶႃႈ။ ၵူၺ်းၵႃႈ ႁဝ်းႁၵ်ႉသူၼႆႉ လူဝ်ႇတေႁိုဝ်လႃႇ။ ၸႂ်ႈႁိုဝ် ႁၵ်ႉၵေႃႈ ႁၵ်ႉဝႆႉၼၼ်ၼေႃႈၼေႃႈ။ ႁၵ်ႉၽၢႆႇလဵဝ်ၵူၺ်း တေဢမ်ႇပဵၼ်ၼၼ်ယဝ်ႉ၊ ပေႃးဢမ်ႇႁၵ်ႉၵၼ်တင်းသွင်ၵေႃႉ။ ႁဝ်းတေႁဝ်းမီးၵေႃႉႁၵ်ႉဢဝ်လူးပီႈ၊ ႁဝ်းမီးၽူဝ်လူး။ ဢေႃႈ ၵူၺ်းၵႃႈ ယႃႇႁႂ်ႈၼၼ်လႄႈၼေႃႈ၊ တၢင်းႁၵ်ႉပီႈၼႆႉ မၼ်းလိူဝ်ပိူင်မိူင်းၵူၼ်းၼႆယဝ်ႉ။ ၵူၺ်းၵႃႈ ႁိူဝ်ႈသိၼ်ႈ ႁိူဝ်ႈသိူဝ်ႈ ႁိူဝ်ႈၶဵၼ်းႁူဝ် ဢဝ်လႄႈပီႈ သိၼ်ႈသိူဝ်ႈၶဵၼ်းႁူဝ်ႁိူဝ်ႈ ၸၢင်ႈဢဝ်ဢီႈသင် ၸၢင်ႈဢဝ်ဢီႈသင် ဢဝ်ၼိုင်ႈဢဝ်ဝႆႉဢိူဝ်ႈပီႈ ဢဝ်ၼိုင်ႈၵႃႈၵၢတ်ႇၵႃႈပွႆးဢိူဝ်ႈ ပီႈပၼ်ၼွင်ႉယိင်းၵွႆးၼႆတႄႉၼႃႇ ပေႃးပၼ်ၵေႃႈပၼ်ၼင်ႇၵၼ်ၶႃႈၼေႃႈ မိူဝ်ႈလႂ်လႄႈ ၽူဝ်ႁဝ်းမႃးၵၼ်ဢေႃႈ ပေႃးၽူဝ်ႁဝ်းပျေႃႇဢဝ်ၵေႃႈ တေပၼ်ဢဝ်တွင်ႇဢဝ်ဢေႃႈ ပေႃးၽူဝ်ႁဝ်းဢမ်ႇပၼ်ဢဝ်ၼႆ ဢမ်ႇဢဝ်ၶႃႈပီႈဢိူဝ်ႈ မဵဝ်းၼၼ်ႉတႄႉ ဢမ်ႇလူဝ်ႇၸပ်းၼိူဝ်ႉဢဝ်ၶႃႈ ပေႃးပၼ်ၼႆ မဵဝ်းၼၼ်ႉတႄႉ ဢမ်ႇၶလႃႇသင်ၶႃႈ သူတီႈႁဝ်းၸင်းမၼ်းလူးဢၢႆႈၼၼ်ႉ ပေႃးသူၸင်းမၼ်းၵေႃႈ မိူၼ်ၸင်းႁဝ်းၶႃႈယဝ်ႉ။ ၵူၼ်းၸၢႆးလဵင်ႉမိၼ်းၵႂၢႆး ထုင်းၸၢမ်ႇၸႂ်ႈၼၢင်းဢိူဝ်ႈ။ ဢၼ်ႁဝ်းၶႃႈၵျိူၵ်ႈလႆႈ ဢၼ်ၵျိူၵ်ႈဢမ်ႇၸႂ်ႈထုင်းၸၢမ်ႇမၼ်းၶႃႈယဝ်ႉ။ ပေႃးၵျိူၵ်ႈဢမ်ႇၸႂ်ႈထုင်းၸၢမ်ႇ ႁဝ်းမႃးယႃႉပူႇယႃႉမေး ပိူၼ်ႈဢမ်ႇၸႂ်ႈထုင်းၸၢမ်ႇ ၵျိူၵ်ႈၶဝ်လႆႈပေႃးၼၼ်။ ဢၼ်ၼၼ်ႉတႄႉ ဢမ်ႇၸႂ်ႈၵၢၼ်ၶႃႈလူးပီႈ။ ဢၼ်ၵႂႃႇလဵင်ႉမိၼ်းၵႂၢႆး မၼ်းပဵၼ်ၵၢၼ်ၶႃႈလူးၼၼ်ႉ ပဵၼ်ၵၢၼ်ၵူႈဝၼ်းၵူႈဝၼ်းၶႃႈဢိူဝ်ႈၼၼ်ႉ။ ဢမ်ႇဢဝ်ဢႃႈ သိၼ်ႈသိူဝ်ႈဝႃႈၼႆ ၶိၼ်းႁူဝ်ၼႆႉ ဢမ်ႇဢဝ်ဢႃႈ ၶႅပ်းတိၼ်ၼႆႉ ဢမ်ႇဢဝ်ဢႃႈ။ ဢူဝ်း ဢမ်ႇဢဝ်ၶႃႈပီႈဢိူၺ်း။ ယဝ်ႉ ဢဝ်မၢၵ်ႇဝႅၼ်ၵႅၼ်ႁူမွင်းၵူၺ်း သွႆးၶူဝ်းလႄႈႁိုဝ်၊ ဢဝ်ၼမ်ႉပၢတ်ႈၵၢင်သႅင်လႄႈႁိုဝ်။ ဢမ်ႇဢဝ်ၶႃႈ ဢမ်ႇဢဝ်ၶႃႈ။ ၵူဝ်ၽူဝ်ၶႃႈမႃးၼႄပီႈဢိူၺ်း ဢမ်ႇမီးၵႄႈသင်ၶႃႈ။ ႁဝ်းတေပၼ်ၺၢၼ်ႇသူၸွမ်းၵႂႃႇ ၼွင်ႉဢိူၺ်း။ တေပၼ်ၺၢၼ်ႇဝႃႈႁိုဝ်ဢႃႈ၊ ၵဵပ်းလႆႈၵႆႈပွႆး ၵဵပ်းလႆႈၵႆႈၵၢတ်ႇ ၵဵပ်းလႆႈၼႂ်းသူၼ် ၵဵပ်းလႆႈတၢၼ်ႈၼမ်ႉၼႆဢိူဝ်ႈ။ ၽူဝ်သူသမ်ႉလႆႈဢၢမ်းၵၢမ်ႇသူၵွၼ်ႇ ဢိူဝ်ႈ မီးသူၼ်မီးလၢပ်ႈၼႆဢိူဝ်ႈ။ ၸႂ်ႈတႄႉၸႂ်ႈၶႃႈၼႃႈ၊ ၽူဝ်ဢမ်ႇႁူႉၵေႃႈဝႃႈမၼ်းလီၶႃႈ၊ ပေႃးၽီသမ်ႉႁူႉၶႃႈလူး မႆႈႁိုဝ်ၶႃႈလႃႇ။ ၽီၵႅတ်ႇၽီၵႅတ်ႇၼႃႇဢေႈ၊ ၶႂ်ႈႁူႉၵေႃႈယဝ်ႉၵႂႃႇ ၶွင်ႁိင်ႇၽီဢေႈ။ ဢေႈ ပီႈဢိူၺ်းပီႈ ပိူၼ်ႈၵူၺ်းၵူဝ်ၽီႁူႉၶႃႈယဝ်ႉ၊ ဢၼ်ၽူဝ်တႄႉၵေႃႈဝႆႉၵၼ်ၼၼ်ႉၶႃႈလႃႇ။ ၽီၼႆႉဢမ်ႇလီ ၽီၼႆႉဢမ်ႇလႆႈၶႃႈ ပီႈဢိူၺ်းပီႈ။ ၵူၼ်းႁဝ်းၼႆႉ ၸႃႉၸႃႉၵေႃႈယွၼ်ႉၽီၵေႃႈ လီလီၵေႃႈယွၼ်ႉၽီၶႃႈယဝ်ႉ။ ၸႃႉၸႃႉၵေႃႈယွၼ်ႉၽီ လီၵေႃႈယွၼ်ႉၼၢတ်ႈ မိူၼ်ၼၼ်ၼႃႇ။ ဢိင်ၼႃႈၸွင်ႈ ယႂ်ႇၼႃႈၸွင်ႈ ဢၼ်ဝႃႈ ၽီပႂ်ႉႁိူၼ်းၵေႃႈမီး ၽီပႂ်ႉတူဝ်ပႂ်ႉၶိင်းၵေႃႈမီးဢေႃႈ။ ႁဝ်းၶႃႈဢမ်ႇဢဝ်ၶႃႈပီႈဢိူၺ်း။ ပေႃးၶႂ်ႈပၼ်မိူဝ်ႈလႂ် တၢင်ႇမႃႉတၢင်ႇဝူဝ်းတၢင်ႇၶူဝ်းမႃးၵေႃႈ ဢမ်ႇလႆႈ။ ပေႃးၽူဝ်မီးႁိူၼ်းမႃးပၼ်မိူဝ်ႈၼၼ်ႉၶႃႈလႃႈ။ ပေႃးၽူဝ်ဝႃႈဢဝ်လႆႈသူၼႆ ႁဝ်းၶႃႈလႆႈဢဝ်ၶႃႈ။ ပေႃးၽူဝ်ဝႃႈဢမ်ႇဢဝ် ႁဝ်းၶႃႈဢမ်ႇဢဝ်။ တိုၼ်းဢဝ်ၼႆ ဢမ်ႇဢဝ်ၶႃႈ။ ႁဵတ်းႁိူၼ်းယွၵ်းၵၼ်ၼႆလႃႇ ဢမ်ႇယွၵ်းၶႃႈယဝ်ႉ ပီႈႁဵတ်းႁိုဝ်လႄႈ ပဵၼ်ၶႃႈၼင်ႇ ႁဵတ်းႁႂ်ႈၶူဝ်းသူယွၵ်းလႃႇၼၼ်ႉ ႁိူၼ်းႁဝ်းၶႃႈၵေႃႈဢမ်ႇယွၵ်း ၶူဝ်းႁဝ်းၶႃႈၵေႃႈဢမ်ႇယွၵ်းၶႃႈ ဢမ်ႇယွၵ်းႁႂ်ႈၵူႈပူၼ်ႉၼၼ်ႉလႃႇ။ ၼႆႉတႄႉ ႁဝ်းၶႃႈ ၼိုင်ႈၽိုၼ်ၼိုင်ႈပေႃးၸေးၵူႈလၢႆမဵဝ်းဢေႃႈ။ မဵဝ်းလႂ်ၼိုင်ႈၶူဝ်းၸေးၼေႃႈ မဵဝ်းၼႆႉ ၶႃႈယိင်ႈပီႈဢိူၺ်း။ ၸဵၼ်ႇၸႃႇယွၼ်ႉသူပေႃးၵၢင်ႇတႄႉ ၵူၺ်းၵႃႈ မီးထႅင်ႈမဵဝ်းၼေႃႈ ႁဝ်းပၼ်ၺၢၼ်ႇသူၼေႃႈ။ ႁိုဝ်ၶႃႈ တႄႉ ႁဝ်းလၵ်ႉသူ ၽွမ်ႉၸွမ်းႁဝ်းယူႇ။ ႁိုဝ်ၶႃႈ တီႈဝႃႈလၵ်ႉၵၼ်ၵႂႃႇၼႆႉႁႃႉ ဢမ်ႇၸႂ်ႈ။ ႁိုဝ်လႃႇ လၵ်ႉၵၼ်ၵႂႃႇတႄႉ ၽွမ်ႉႁႃႉ။ သူတေယမ်ႉႁၵ်ႉဝႃႈ တေလၵ်ႉၵၼ် ဢမ်ႇႁၵ်ႉပီႈဢိတ်းဢႃႈ။ ဢူဝ်း ႁိုဝ်တေၵႂႃႇႁၵ်ႉၶႃႈ ႁဝ်းၶႃႈႁၵ်ႉၽူဝ်ၵေႃႉလဵဝ်ၵူၺ်းဢႃႈ။ သူၼႆႉ မႅတ်ႉတႃႇဢမ်ႇၽဵင်ႇၼေႃႈ။ မီးမဵဝ်းမၼ်းၶႃႈဢေႃႈပီႈ။ မႅတ်ႉတႃႇလွင်ႈႁၵ်ႉၽူဝ်ႁဝ်းမိူၼ်ၽူဝ်ပိူၼ်ႈ ႁၵ်ႉၽူဝ်ပိူၼ်ႈမိူၼ်ၽူဝ်ႁဝ်းၼႆႉ တေဢမ်ႇၽဵင်ႇလႆႈၶႃႈ။ ၵူၺ်းၵႃႈ ယႃႇႁႂ်ႈၼၼ်လႄႈၼေႃႈ။ ႁဝ်းၵေႃႈႁၵ်ႉသူတႄႉတႄႉ ၼင်ႇႁိုဝ်သူတေပူၼ်ႉတၢင်းတုၵ်ႉၶသူၼႃႇၼေႃႈ။ ႁဝ်းလၢတ်ႈပၼ်သူမဵဝ်းၵႃႈ မဵဝ်းဝၢင်းၶႃႈလႃႇ လၢတ်ႈၵွၼ်ႇၶႃႈလႄႈ တေႃႈလႆႈၽွမ်ႉဢိူဝ်ႈ ၽွမ်ႉလၢတ်ႈၼႆႉ ဢမ်ႇၸၢင်ႈႁူႉၶႃႈ။ ပေႃးလၢတ်ႈမႃး တၢၼ်ႇၽွမ်ႉ ၸွင်ႇၽွမ်ႉ တၢၼ်ႇၽွမ်ႉၵေႃႈ ၸွင်ႇၵွႆႈဢမ်ႇၽွမ်ႉၶႃႈပီႈဢိူၺ်း။ ႁဵတ်းၼႆၼႆႉ ႁဵတ်းၼႆၼႆႉ ဢမ်ႇယၢပ်ႇၽင် ဢမ်ႇယၢပ်ႇၽင်။ သူဢဝ်ၵၼ်လၢႆပီၵေႃႈလႆႈ ဢဝ်ၵၼ်ပီဢေႃႈ။ မီးငိုၼ်းလၢႆပျႃး မီးပျႃးၶႃႈ။ မီးငိုၼ်းလၢႆမူး မီးမူးၶႃႈ။ မီးငိုၼ်းလၢႆပေႇ မီးပေႇၶႃႈ။ ၶႃႈမၼ်းၼွင်ႉသႅင်ဢေး ဢဝ်ၽူဝ်ပဵၼ်ပီ ငိုၼ်းပႅၵ်ႉၵေႃႈဢမ်ႇမီး ဢမ်ႇၸႂ်ႈ ဢမ်ႇၸႂ်ႈ ငိုၼ်းပႅၵ်ႉၵေႃႈဢမ်ႇမီး ဢမ်ႇၸႂ်ႈ။ ဢေႃႈ ၸႂ်ႈဝႃႈၸႂ်ႈ ၶႃႈယင်းမီးငိုၼ်းၶႃႈ ၵူၼ်းၽၢၼ်ၶႃႈ ပေႃးထၢၼ်ႇမီးငိုၼ်း ၽူဝ်လီဝႃႈ ၵူၼ်းၽၢၼ်ၶႃႈလႃႈပီႈ။ ယႃႇၼၼ်ႉလႄႈ ပေႃးၼၼ် ႁဝ်းႁၵ်ႉသူတႄႉတႄႉ ယဝ်ႉ ဢဝ်ၵႂႃႇလႄႈ ၸွႆႈၵမ်ၼူမ်။ ဢူဝ်း မႄႈလႆႈပွၵ်ႈၸိူင်ႉၼၼ် ႁိူဝ်ႉ ၵူမ်းၼူမ်ၼႃႈၽၢၵ်ႇ ယဝ်ႉ 300 သမ်ႉၵၢႆၽႃ။ ဢေႃႈ ၼင်ႇၼၼ်မႃးဝႃႈ ပီႈၼႆႉ လႆႈလီလႃႈတွင်းၵႃႈ။ ဢလူဝ်းၼွင်ႉ ယႃႇပေဝႃႈလူး ယႃႇပေဝႃႈၵႂၢမ်းၶႅင်တေႃႇပီႈလူး။ ၶႅင်ၽႅဝ်ၼေႃႈ မၼ်းၸႂ်ႈၵႂၢမ်းၵူၼ်းလူး။ ၵႂၢမ်းသင်လႃႇ ၸွႆႈၵမ်ၼူမ် ၵူမ်းၼူမ်ၼႃႈပၢၵ်ႇ ၵူမ်းၼူမ်ၼႃႈၽၢၵ်ႇ 300 သမ်ႉၵၢႆၶႃၼႃႇ။ မႅၼ်ႈႁူၵ်းၸွႆႈႁဝ်း ယႃႇႁဵတ်းၽူႈၼွႆႉ ၸူႉႁႂ်ႈၶဝ်ၵေႃႈ ဢမ်ႇပေႃးႁိုင် ဢမ်ႇပေႃးႁိုင်။ ၸူႉႁႂ်ႈၶဝ် ပႄႉဝႃႈ သွင်လွၵ်းမေႃယႃၵႂႃႇၼႃႇ ပီႈ။ သူဢဝ်ၵၼ်ပဵၼ်ပီလူင် ယင်းဢမ်ႇမီးငိုၼ်းႁႂ်ႈတႅၵ်ႈ။ ၼႆႉတႄႉ တေလၢတ်ႈတိုၵ်းတႅၵ်ႈ ပွၼ်ႉၶဝ်ႈၽူဝ်းဝၢင်းၽႂ်ၵေႃႈ ပိူဝ်ႈပီႈသူယူႇၼႂ်းၵႆၼႆႉ သွင်လွၵ်းမေႃယႃၵႂႃႇ ပၼ်ပဵၼ်ႁူၵ်းၸွႆႈ ႁဝ်းယွၼ်းႁႂ်ႈၽူႈၼွႆႉဢိတ်းၵူၺ်းၼင်ႇ။ ယႃႇမႃးၵဝ်းၵၼ်ၼႃႇ ဢေႈ ၵူၼ်းငိူဝ်ႈၸိူင်ႉမႂ်းၼႆႉ ဢေႈ။ ၵူၼ်းၸၢႆးႁဵင်ပဵင်းငိူဝ်ႈလႄႈ ၵႃႈပေႃးယွႆႈပေႃးလႆဢႃႈ။ ဢလေႃး ဝႃႈပီႈငိူဝ်ႈၸိူင်ႉႁိုဝ် ပီႈငိူဝ်ႈၸိူင်ႉႁိုဝ် ငိူဝ်ႈၼေႃႈ ပေႃးဢမ်ႇငိူဝ်ႈ ထၢမ်ဢဝ်သိူဝ်ႈဢဝ်ၶူဝ်းဝႆႉပၼ်မႄႈယိင်းလၢႆလၢႆ။ ပေႃးဢူႈသူတၢႆ တႂ်ႈႁႅၼ်းၵူဝ်ႇၸႃးမၼ်းၼေႃႈ ငိုၼ်းဝႃႈၼၼ်။ ပေႃးမႄႈသူတၢႆ တႂ်ႈႁႅၼ်းၵူဝ်ႇၸႃးမၼ်းၼေႃႈ။ ၸွင်ႇၶႄႉမႂ်းထုၵ်ႇလီၵဝ် မႂ်းထၢမ်ပၼ်ၵဝ်တိၵ်းတိၵ်း။ တွင်းၵဝ်ယွၼ်းၵိၼ်မႂ်းႁိုဝ် ၽႃလုၵ်ႈလႆႈၽႃၼၢင်းႁဝ်းဢိူဝ်ႈ။ မႂ်းမႃးယွၼ်း မႂ်းမႃးထၢမ်ပၼ်ငိုၼ်းပၼ်ၶမ်း ပၼ်ၶူဝ်းပၼ်လဵင်ႉ တိၵ်းတိၵ်း ထၢမ်ပၼ်ငိုၼ်းၼႃႇ။ ၸွႆႈၵမ်ၼူမ် ၵူမ်းၼူမ်ၼႃႈၽၢၵ်ႇ 300 ၵၢႆၶႃဝႃႈ ဢၵျၢင်ႉမႃလူင်ၸိူင်ႉမႂ်းၼႃႇ ၸႂ်ႈဢၵျၢင်ႉၵူၼ်းၵေႃႈဢမ်ႇၸႂ်ႈ။ ၵူၼ်းတႃႇၼၵႃႇမၵုင်ႇယႂ်ႇလူင်ၸိူင်ႉမႂ်းၼႆႉ မႂ်းတေဝႃႈ သိုဝ်ႉဢဝ်ၵေႃႈလႆႈ လႅၵ်ႈဢဝ်ၵေႃႈလႆႈ ၵူၼ်းၽၢၼ်ၼႆႉတႄႉ ဢဝ်ၶဝ်ႈသၢၼ်ဢၼ်ၼိုင်ႈၶႃႈ ၵူၼ်းၼႆႉတႄႉ ႁၵ်ႉႁၵ်ႉဢဝ်ၶဝ်တေပၼ်ယူႇ ၵႄႈဝေႇၵမ်း မႂ်းတေဝႃႈၼႆႁႃႉ။ မႃး ဢမ်ႇဝႃႈၵဝ် ယူႇတေလႆႈ ယူႇတေလႆႈ ယူႇတေလႆႈၼႆၵႃႈ။ မႂ်းထၢင်ႇၵိၼ်ငၢႆႈဝႆႉႁႃႉ။ ၵဝ်ၼႆႉမီးၸဝ်ႈမီးၽူဝ် မႃး မႂ်းဢမ်ႇႁူႉတူဝ်ႁႃႉ။ ပေႃးထၢင်ႇႁူႉတူဝ်လႄႈ မႃးထၢမ်သိုဝ်ႉဢၼ်ၼၼ်ႉလႄႈ။ ၵူၼ်းႁီယင်ပီႈယွၵ်ႇ ယွၵ်ႇဢေႈ တီႈလႂ်ယွၵ်ႇဢႃႈ ဢၵျၢင်ႉမႂ်းယွၵ်ႇဢိူဝ်ႈ။ ၵူၼ်းၸၢႆးမီးငိုၼ်းမီးၶမ်း ၵႂႃႇပၼ်ပိူၼ်ႈလၢႆၼႆ ၵူၼ်းၸၢႆးဢၵျၢင်ႉယွၵ်ႇဢိူဝ်ႈ။ ၵူၼ်းၸၢႆးမီးၶူဝ်းမီးလဵင်ႉ ၵႂႃႇပၼ်မႄႈယိင်းလၢႆၼႆ ၵူၼ်းၸၢႆးဢၵျၢင်ႉယွၵ်ႇဢိူဝ်ႈ။ ၵူၼ်းၸၢႆးမီးငိုၼ်း ပၼ်မႄႈယိင်းလၢႆလၢႆ ၵူၼ်းၸၢႆးဢၵျၢင်ႉယွၵ်ႇဢိူဝ်ႈ။ တႃႇမႂ်းဝႆႉလဵင်ႉဢူႈလဵင်ႉမႄႈသူလေႃႈ။ တႃႇမႂ်းသတ်းသႂ်ႇမႂ်းလေႃႈ သိုဝ်ႉၵိၼ်ႁင်းမႂ်းလေႃႈ။ သုတ်းတီႈၵမ်ႈပျေႃႇ မႃးထၢမ်ပၼ်ၵဝ်တိၵ်းတိၵ်း။ မႃးမႃးဝႃႈ ပေႃးၼၼ် ၵမ်းဢဝ် ဢီႇငိူဝ်ႈ ဢီႇငိူဝ်ႈ မႂ်းဝႆႉငိူဝ်ႈ ဢီႇငိူဝ်ႈ ဢီႇၼိုင်ႈသိူဝ်ႈ ဢီႇၼိုင်ႈသိၼ်ႈ ဢီႇတႃပိၼ်ႈ ဢီႇတႃလိူၵ်ႇ ဢီႇၼႃႈၽိူၵ်ႇ။ မႂ်းဢမ်ႇလူဝ်ႇလၢတ်ႈၵႂၢမ်းၼမ် မႂ်းပေႃးၵဝ်ၸႂ်လမ်မႃး ၵဝ်လၢတ်ႈပၼ်မႂ်းပေႃးၸေးဢိူဝ်ႈ။ ၶႃႈၸေး ၸေး ၶႃႈၸွတ်ႇ ၸွတ်ႇ ဢမ်ႇလႆႈၵွတ်ႇၵႂႃႇသွင်ႇမႂ်း တေလႆႈတၢႆ ဢမ်ႇၸႂ်ႈ။ သိုၵ်းၵျၢင်ႉၵႂႃႇယဝ်ႉ ၵမ်းၼႆႉ သိုၵ်းၵျၢင်ႉၵေႃႈ ၵႃႈယၢၼ်ႁိူၼ်းၵူၼ်းၽၢၼ်သၢင်ႈလႄႈ မႃးယႃႉတဝ်ႈမႄးၵေႃႈ ပိူၼ်ႈဢမ်ႇလႆႈၼင်ႇၵဝ်ႇဢႃႈ။ မဵဝ်းဢၼ်သဵတ်ႈၸႃႇမၢၼ်ႇ ၼၢင်းသမႃႇထိ ၼၢင်းသတိ သမႃႇထိ ဝီႇရိယ တူဝ်ၵဝ်ႇ ပေႃးၸိုၼ်ႈသႂ်ၵွင်ႈ ၸႃႉၸီႇဝႃႇ မႄးၸႅတ်ႈ ၶုၼ်ၸဝ်ႈမႃးလွင်ႈ။ ႁူၺ်း ၵႂႃႇႁွင်ႉဢိူၺ်း ၵမ်းၼႆႉ ၵႂႃႇတၢင်းဢလွင်းၼႆႉ ဢလွင်းၵႂႃႇၶီႈယူႇၼႂ်းယုမ်ႇ ၵမ်းၼႆႉ သမ်ႉဢဝ်ၵႆႇၼၼ်ႉ ၵႂႃႇပွႆႇၵႂႃႇသိုဝ်ႈတီႈဢၼ်လဵင်ႉမဵၼ်ၵႂၢႆးဝႃႈ ၵမ်းၼႆႉ။ ၵႆႇယင်းၵႂႃႇၵိၼ်ၵႂၢႆးပႅတ်ႈယဝ်ႉဝႃႈ။ ဢူၵ်းၵူၼ်း ဢူၵ်း ႁိူၺ်းၵေႃႉ ႁိူၺ်းၵေႃႉ ႁိူၺ်း ၵေႃႉယႃႇပေဢဝ်ၵႆႇပွႆႇတီႈဢၼ်လိၼ်ဢၼ်ၵဵင်းၵဵင်းၼႃႇ။ ပွႆႇယဝ်ႉယဝ်ႉ။ တီႈဢၼ်လိၼ်ၵဵင်းၵဵင်း ယႃႇပွႆႇၵေႃႉ။ ၵဝ်ပွႆႇယဝ်ႉယဝ်ႉ။ ဢူၵ်းၵူၼ်း ဢူၵ်း ၶႅပ်းၵိၼ်ၵႂၢႆးၵဝ်ယဝ်ႉယဝ်ႉ။ ၵိၼ် ႁၼ်ဝႃႈ ႁၼ် ၵိၼ်ယဝ်ႉႁေး ၵိၼ် မီးၵႃႈလႂ် ၵႂၢႆးမႃး မီးၵႃႈလိၼ်ၵဵင်းၵဵင်းဢိူဝ်ႈ။ ၵဝ်ပွႆႇဝႆႉၵႃႈၼၼ်ႉၼႆ ၶဝ်ႈမႃးလဵပ်ႈပၢင်ႇဢိူဝ်ႈ။ လဵပ်ႈပၢင်ႇ ဢဝ်မႃးယူႇၼႂ်းယုမ်ႇလႃႈ ၵဝ်ၶီႈဢိူဝ်ႈ။ မၼ်းၵိၼ် ဢူၵ်းၵူၼ်း ဢူၵ်း ၵိၼ်ယဝ်ႉယဝ်ႉ ပွင်ၶၼ်သၢမ်ၵမ်း မၼ်းၵိၼ်ယဝ်ႉဢၼ်ၼၼ်ႉ။ မႃးယဝ်ႉ ဝႃႈၽႅဝ်မႂ်း ၶျႃႉ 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 ဢွၵ်ႇမႃးလွမ်တူၺ်းယဝ်ႉမႂ်း ဢမ်ႇႁၼ်ၼေႃႈယဝ်ႉ ၵႆႇတႃႇပႅတ်ႈမီးမဵဝ်းၼႃႇ။ ႁိူဝ်ႉ ၵိၼ်ဢဝ်တႄႉၵေႃႈ ၵေႃႈၵိၼ်ယဝ်ႉဝႃႈ။ ၵိၼ်သင်။ ၵႆႇမႃးၵိၼ်ၵႂၢႆးၵဝ်ဢိူဝ်ႈ။ ဢၢႆႈၼႆႉ ၵႂၢႆးၼႆႉဝႃႈ မဵဝ်းၵႆႇၵိၼ်ၵေႃႈ ဢမ်ႇၸႂ်ႈ။ သင်ဝႃႈမဵဝ်းၵိၼ်ၼႆ ၵႂၢႆးၵေႃႈ လုၵ်ႉၵိၼ်ၵႆႇဝႆႉဢိူဝ်ႈ။ ၵႆႇဝႃႈၼၼ်ႉ ၸႂ်ႈၵေႃႉႁူဝ်ၵႂၢႆး ဢမ်ႇၵႂၢမ်းမႃးႁူႉဢိူဝ်ႈ။ ၵႂၢႆးၵဝ်ၵႂၢႆးပိူၼ်ႈ မၼ်းမိူၼ်ၵၼ်ၼႃႇၵေႃႉဢိူဝ်ႈ။ ၵေႃႉ ၼႆႉၵေႃႈ သမ်ႉဢဝ်ၵႂၢႆးမႃး ဢဝ်ၵႆႇမႃးၵိၼ်ၵႂၢႆးၵဝ်ႁေ ၵေႃႉတေႁဵတ်းလႆႈ။ ပေႃးၵဝ်မိူဝ်းတၢင်းႁိူၼ်းၵဝ် မေးၵဝ်ထၢမ်ၵူႈဝၼ်း ဝၼ်းလမ်ႇဝၼ်းလႂ်ၵေႃႈ ၸွင်ႇယႂ်ႇမႃးႁိူဝ်ႈသူ ၸွင်ႇယႂ်ႇမႃးႁိူဝ်ႈသူ။ မိူဝ်ႈၼႆႉ ၸဝ်ႈသင်မိူဝ်းၼႄမႄႈယိင်းလႃႇ မိူဝ်ႈၼႆႉ ၸွင်ႇၵႆႇမႃးၵိၼ်ၵႂၢႆးၵဝ်ယူႇ။ ၵႂၢႆးသင်ဢၼ်ၼႆႉ ပဵၼ်မိၼ်းမၼ်းၼႃႇ။ မိၼ်းမၼ်း ၸၢင်ႈၸႂ်ႈႁၢင်ႈသုတ်းတီႈၵူၼ်း